မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 မႂ်ႇသုင် ၵျႃႇမႃႇမႃႇ မႂ်ႇသုင်ၶႃႈ မႃး မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။ သြႃႇပမႃႇၸၵႃးလီး ပျေႃးပႃႇလႃႇ မင်္ဂလာပါ။ မွၵ်ႈၼၼ်ၵႄႈ မင်္ဂလာပါ။ ၵႂၢမ်းပဢူဝ်းၵေႃႈ မင်္ဂလာတြႃး ၼႃႇ မင်္ဂလာတြႃး။ ၵႂၢမ်းလၢဝ်းသမ်ႉဝႃႈ สบายดี สบายดี ၼႃႇ။ ၵႂၢမ်းထႆးသမ်ႉဝႃႈ สวัสดีครับ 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 ၼေႃႈ။ ဢဝ်ၸိူင်ႉၼႆၼေႃႈ။ ၼႃႇ မိူဝ်ႈၼႆႉ ပေႃႈမႄႈပီႈၼွင်ႉၶဝ် တူၺ်းဝႆႉၼႃႇ၊ တူၺ်းဝႆႉလီလီၼႃႇ။ ၸိူင်ႉၼႆၼႆႉၼႃႇ၊ ၸိူင်ႉၼႆၼႆႉ တူၺ်းဝႆႉလီလီၼႃႇ။ မဵဝ်းၼႆႉ ပေႃးပဵၼ်သြႃႇ ပေႃးပဵၼ်မုၼ်ၸဝ်ႈ ပေႃးပဵၼ်ပုင်ႇၼႃး ၸိူဝ်းၼႆႉ ပိူၼ်ႈၸႂ်ႉတူဝ်ၼႆႉၶႃႈ။ ဢၼ်ၼႆႉၼႆႉ လုင်းၸႃႇတေၶႆႈၼႄသိုၵ်းပိုၼ်းမၼ်းၼႃႇ၊ တေၶႆႈၼႄသိုၵ်းပိုၼ်းမၼ်း မိူဝ်ႈ 2538 ၼႃႇ။ မိူဝ်ႈၼၼ်ႉၼႆႉ ၼႃႇ တီႈမိူင်းထႆးၼႆႉ ၸိူင်ႉၼႆၼႆႉၼႃႇ။ တီႈမိူင်းထႆးၼႆႉ ပိူၼ်ႈတိုၵ်းၵၼ်ၼႆႉ မိူင်းလႄႈမိူင်းတိုၵ်းၵၼ်ၼေႃႈ။ ၵမ်းၼႆႉ သိုၵ်းထႆးၼႆႉ မီးႁႅင်းယူႇ 50,000 ၵူၺ်းၼႆဝႃႇ။ သိုၵ်းယၢၼ်ႇသူႇသမ်ႉ မီးယူႇ 200,000 ၼႆဝႃႇ။ ၵမ်းၼႆႉ ပီႈၼွင်ႉမိူင်းထႆးၼႆႉဝႃႈ ၼင်ႇႁိုဝ်တေပေႉႁႅင်းသိုၵ်း 200,000 ႁဝ်းၸင်ႇမီးမွၵ်ႈ 5-6 မိုၼ်ႇၵူၺ်း ႁဝ်းတေႁဵတ်းႁိုဝ်ပေႉၼႆ ၵႂႃႇ ၶုၼ်ႁေႃၶမ်းၼႆႉ ၶုၼ်ႁေႃၶမ်းၼႆႉ တႅမ်ႈတူဝ်ၼႆႉၶႃႈ။ ၶုၼ်ႁေႃၶမ်းတႅမ်ႈတူဝ်ၼႆႉ သႂ်ႇၼႂ်းၽႅၼ်ႇလႅင်။ ပေႃးတႅမ်ႈသႂ်ႇၼႂ်းၽႅၼ်ႇလႅင်ယဝ်ႉၼႆ ဢဝ်ပၼ်ၵူၼ်းသိုၵ်းၵူႈၵေႃႉၵူႈၵေႃႉၶႃႈၼႃႇ။ ဢဝ်ၽႅၼ်ႇလႅင်ၼၼ်ႉ ပၼ်ၵူၼ်းသိုၵ်းၵူႈၵေႃႉ။ ၵူၼ်းသိုၵ်းၵေႃႈ မၢင်ၵေႃႉၵေႃႈ ဢဝ်မတ်ႉၵေႃႉႁူဝ်၊ မၢင်ၵေႃႉၵေႃႈ ဢဝ်မတ်ႉၶေႃး၊ မၢင်ၵေႃႉၵေႃႈ ဢဝ်ႁဵတ်းသိူဝ်ႈၼႃႇ။ ယဝ်ႉၵေႃႈ ၸႅၵ်ႇပၼ်ၵၼ်။ ဝၢႆးႁဵတ်းၼၼ်ၼႆႉ ပေႃးဝႃႈ ၸႅၵ်ႇပၼ်ၵၼ်ယဝ်ႉၼႆၵေႃႈ သိုၵ်းထႆးၼႆႉ သိုၵ်းထႆးမီးႁႅင်း 5-6 မိုၼ်ႇၼႆႉ ပေႉလႆႈပိူၼ်ႈ 200,000 ပၢႆၶႃႈၼႃႇ၊ ပေႉလႆႈပိူၼ်ႈ 200,000 ပၢႆ။ ဢၼ်ၼႆႉ ဢၼ်လႆႈတူဝ်ထွပ်ႇၶႃႈၼေႃႈ။ ၵမ်းၼႆႉ တေလၢတ်ႈၼႄတီႈမႃးၶႃႈ။ တီႈမႃးမၼ်း ဢၼ်ၼႆႉၼႆႉ မၼ်းမီးတႄႇမိူဝ်ႈပၢၼ်ဢွၼ် မိူဝ်ႈၵွၼ်ႇၼႆႉ မိူင်းဢိၼ်းတီးယႃးပုၼ်ႉ ပိူၼ်ႈၼပ်ႉထိုဝ်သႃႇသၼႃႇ ပိူၼ်ႈၼပ်ႉထိုဝ်ၶုၼ်သၢင်သၢမ်ၸဝ်ႈၼႃႇ။ ၶုၼ်သၢင်သၢမ်ၸဝ်ႈၼႆႉ ပိူၼ်ႈႁွင်ႉဝႃႈ တိရိမူႇရတိ။ ၶုၼ်သၢင်သၢမ်ၸဝ်ႈၼႆႉၼႃႇ တိရိမူႇရတိ မီးၸဝ်ႈၸီႇဝ ၸဝ်ႈၸီႇဝၵ မီးၸဝ်ႈပျႅမ်ႇမႃႇ မီးၸဝ်ႈဝိသၼုၼေႃႈ။ ႁဵတ်းၼႆႁေၵေႃႈ ၶဝ်ၵေႃႈၵႆႇၵၼ် ၵၼ်ၼႂ်းလိၵ်ႈပႃႇလိၼႆႉ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼႆႉ တႅမ်ႈဝႃႈၼႃႇ ၼႂ်းလိၵ်ႈပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ ဢုဢမ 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 ပဵၼ်တူဝ်ၼႆႉၶႃႈ ဢုဢမ။ ၵမ်းၼႆႉ လုၵ်ႉတီႈ ဢုဢမ ၼႃႇ တူဝ်တႅၼ်းၶုၼ်သၢင်သၢမ်ၸဝ်ႈၼၼ်ႉ ၸဝ်ႈၶုၼ်သၢင်ၸီႇဝၵ ၸဝ်ႈၶုၼ်သၢင်ပျႅမ်ႇမႃႇ ၸဝ်ႈၶုၼ်သၢင်ဝိသၼု ႁဵတ်းၼႆၼေႃႈ။ ၵမ်းၼႆႉ လုၵ်ႉတီႈၼၼ်ႈမႃးႁေ ပဵၼ် ဢုဢမ ဢုဢမၼႆႉ ပွင်ႇဝႃႈ ၵမ်းၼႆႉ ၸင်ႇမႃးယေႃႈပဵၼ် ဢုင်း ၼႆၶႃႈဝႃႈ၊ မႃးယေႃႈပဵၼ် ဢုင်း ဢုင်း ၼႆဝႃႈ။ ဢုင်းၼႆၵေႃႈ ၵမ်းၼႆႉ လုၵ်ႉတီႈဢုင်းၼၼ်ႉသေလႄႈ တႅမ်ႈပဵၼ်တူဝ်တႅၼ်း ဢုင်းၼၼ်ႉ ပဵၼ်တူဝ်ၼႆႉၶႃႈၼႃႇ။ ပေႃးဝႃႈ ဢုင်းၼႆ သြႃႇၵူႈၵေႃႉၶဝ်ၼႆႉ ၶဝ်ၸႂ်ႉၵူႈၵေႃႉၶႃႈၼေႃႈ။ ဢုင်းၼႆႉ ပဵၼ်ငဝ်ႈၶႃႈ။ ဢၼ်ၼႆႉ တီႈမႃး လွင်ႈပဵၼ်မႃး သိုပ်ႇပိုၼ်း ဢၼ်ၸိူင်ႉၼႆၼႆႉၶႃႈ။ ဢၼ်ၼႆႉၼႆႉ မိူၼ်ၸိူင်ႉၼင်ႇ တူဝ်ၼိုင်ႈထႆးၵေႃႈ မိူၼ်ၶႃႈ၊ မိူၼ်ၼင်ႇႁွႆၵေႃႈ မိူၼ်ၶႃႈ။ ၵူၺ်းၵႃႈ ဢၼ်ၼႆႉၼႆႉ ၵတ်ႉၼႃႇၶႃႈ၊ ၵတ်ႉထူၼ်ႈၼႃႇ။ ပေႃးၸႂ်ႉတူဝ်ၼႆႉၼႆႉ ဢွင်ႇပေႉသိုၵ်းၶႃႈၼႆႉ၊ ဢွင်ႇပေႉသိုၵ်း တိုၵ်းပေႉသိုၵ်းၶႃႈ။ ပေႃးၸႂ်ႉတူဝ်ၼႆႉသမ်ႉ မဵတ်ႉတႃႇဢၸုၼ်း မဵတ်ႉတႃႇလီ ၵႃႉၶၢႆလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ လႆႈႁၼ်သြႃႇႁဝ်း တင်းၼမ်တင်းလၢႆ ဢဝ်သၵ်းၸွမ်းၵွင်းလင်ၼႃႇ၊ ဢဝ်သပ်းၸွမ်းၵွင်းလင် သပ်းၸွမ်းၶႅၼ် ဢဝ်သမ်ပဵၼ်လၢႆးၼေႃႈ။ ဢၼ်ၼႆႉ လီတႄႉတႄႉၶႃႈၼႆႉ။ ပေႃးလႆႈသမ်ဝႆႉၸပ်းတူဝ်ၵေႃႈ လီတႄႉတႄႉၶႃႈ။ သဵမ်ၵႃး သြႃႇမၢင်ၵေႃႉၵေႃႈ ဢဝ်ႁဵတ်းဢၢင်းၼေႃႈ၊ ဢဝ်ႁဵတ်းဢၢင်း ဢဝ်ႁဵတ်းဢၢင်းၵေႃႈလႆႈ၊ ဢဝ်ႁဵတ်းသိူဝ်ႈၵေႃႈလႆႈ၊ ဢဝ်ႁဵတ်းလၢၵ်ႈၽွႆးၵေႃႈလႆႈ၊ ဢဝ်သမ်ၸွမ်းတူဝ်ၵေႃႈလႆႈ။ မီးသုင်သုင် မီးသုင်သုင်ၶႃႈၼႆႉ။ ဢၼ်ၼႆႉၶႃႈၼေႃႈ ပဵၼ်တီႈမႃးၶႃႈၼေႃႈ။ ပေႃးဝႃႈ သြႃႇႁဝ်းၶဝ်ၵူႈၵေႃႉ လုၵ်ႉတီႈလႂ်မႃးၼႆႉ ႁႂ်ႈသြႃႇတႆးႁဝ်းလႆႈႁူႉဝႆႉဝႃႈ လုၵ်ႉတီႈမိူင်းဢိၼ်းတီးယႃးသေ မီးမႃး ဢွၼ်တၢင်းသုတ်းၶႃႈ။ မႃးၼႂ်းတူဝ်တႅၼ်း ၶုၼ်သၢင်သၢမ်ၸဝ်ႈၶႃႈ။ ၶုၼ်သၢင်သၢမ်ၸဝ်ႈ ၶုၼ်သၢင်သၢမ်ၸဝ်ႈ ဢၼ်ဝႃႈၼၼ်ႉ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ พระศิวะ พระพรหม พระวิษณุ ၶႃႈ။ ဢၼ်ၼႆႉ ၶုၼ်သၢင်သၢမ်ၸဝ်ႈ ဢၼ်ယႂ်ႇလိူဝ်ပိူၼ်ႈ ဢၼ်သုင်လိူဝ်ပိူၼ်ႈ။ ပေႃးတၢင်းမိူင်းတႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈၸီႇဝၵၼႃႇ၊ ၸဝ်ႈၸီႇဝ ၸီႇဝၵ၊ ယဝ်ႉၵေႃႈ ၸဝ်ႈပြမ်ႇမႃႇ၊ ယဝ်ႉၵေႃႈ ၸဝ်ႈဝိသၼုၼႃႇၶႃႈ။ လုၵ်ႉတီႈၶဝ်ၸဝ်ႈသၢမ်ၸဝ်ႈၼႆႉ ၸင်ႇဝႃႈပဵၼ် ဢုဢမ၊ ဢုဢမ ဝႃႈၸိူင်ႉၼႆ။ ၵမ်းၼႆႉ ဢုဢမၼႆႉ ၸင်ႇမႃးယေႃႈဢွၵ်ႇသဵင်ဝႃႈ ဢုင်ၼႃႇၶႃႈ။ ၵမ်းၼႆႉ ဢုင်ၼႆႉ ၸင်ႇမႃးတႅမ်ႈၽႂ်တႅမ်ႈမၼ်းၶႃႈ ဢုင်ၼႆႉ။ ၵူၺ်းၵႃႈ ဢၼ်ပဵၼ်ၼႂ်းသႃႇသၼႃႇပုတ်ႉထႁဝ်းၶႃႈၼႆႉ ပဵၼ်တူဝ်ၼႆႉၶႃႈ။ မၢင်ၵေႃႉၵေႃႈ ဢဝ်တႅမ်ႈတီႈၼႃႈၽၢၵ်ႇၽြႃးပဵၼ်ၸဝ်ႈၼႃႇ၊ တႅမ်ႈဝႃႈပဵၼ်တႃထီႉသၢမ်ၼႃႇ၊ ပဵၼ်တႃထီႉသၢမ် တႃလႅင်း မၢၵ်ႇတႃလႅင်း မၢၵ်ႇတႃထီႉသၢမ် ႁၼ် ႁူႉႁၼ် ၸၢတ်ႈၵွၼ်ႇဝၼ်းလင် ႁူႉႁၼ်ပႃႈၼႃႈပႃႈလင် တိပ်ႉပၸၵ်ႉၶုၺၢၼ်ႇ ဢႃႇသဝၵ်ႉၶၺၢၼ်ႇ ဢႃႇသဝၵ်ႉၶယၺၢၼ်ႇ ၼႃႇ ပုပ်ႉပေႇၼိဝႃႇသၺၢၼ်ႇ ၺၢၼ်ႇတေႃႇတူင်းပႃး ၺၢၼ်ႇတေႃႇသၢမ်ပႃးၼႆႉ မီးတီႈဢွၵ်ႇမႃးတီႈတႃၼႂ်းၵၢင် ၼႂ်းၵႄႈတႃၼႆႉ ၸင်ႇဝႃႈတႅမ်ႈဝႆႉတီႈ တႅမ်ႈဝႆႉတီႈၼႃႈၽၢၵ်ႇၽြႃးပဵၼ်ၸဝ်ႈၵေႃႈမီး။ မၢင်ၵေႃႉၵေႃႈ ဢဝ်ႁဵတ်းတဵၼ်း ဢဝ်ႁဵတ်းဢၢင်း ၼႆၵေႃႈလီတႄႉတႄႉၶႃႈၼႃႇ။ ဢဝ်တႅမ်ႈသႂ်ႇတီႈပၢႆတဵၼ်းပၢႆဢၢင်း ဢၼ်ၼႆႉၵေႃႈ ပေႃႈသြႃႇႁဝ်း ၸိူဝ်းပဵၼ်ပေႃႈသြႃႇမႄႈသြႃႇႁဝ်းၶဝ် သြႃႇတႆးႁဝ်းၶဝ် ယႃႇပေလိုမ်းလႃးလႃးၼႃႇ။ ပေႃးႁဵတ်းဢၢင်းၼႆၵေႃႈ တီႈပၢႆႁႂ်ႈသႂ်ႇၸိူင်ႉၼႆ မၼ်းတေႁဵတ်းႁႂ်ႈၵတ်းလိူဝ်ထႅင်ႈၼႃႇ၊ မၼ်းလႆႈၵတ်းလိူဝ်ထႅင်ႈ ၵတ်းလိူဝ်ထႅင်ႈ ယမ်လိူဝ်ထႅင်ႈ တႄႉတႄႉဝႃႈဝႃႈၶႃႈ။ သူၸဝ်ႈၸဵၼ်းၸႃးတူၺ်းၶႃႈလူး၊ ၸဝ်ႈၶုၼ်ႁေႃၶမ်း ၸဝ်ႈယွတ်ႈၽႃႉၸုလလုၵ်ႈ ဢၼ်ႁဝ်းၸဝ်ႈမူၺ်ႇယႃႇၶုၼ်ႁေႃၶမ်းႁဝ်းၼႆႉ တႅမ်ႈတူဝ်ၼႆႉတူဝ်လဵဝ်ၵူၺ်းၶႃႈ။ ႁႂ်ႈဢဝ်တႅမ်ႈသႂ်ႇၼႂ်းၽႅၼ်ႇလႅင် ဢဝ်ၸႅၵ်ႇပၼ်ၵူၼ်းသိုၵ်းႁဝ်း သိုၵ်းထႆးၼႆႉၼႃႇ သမ်ႉပေႃးလႆႈတိုၵ်းပေႉဝၢၼ်ႈပေႉမိူင်းၶႃႈ။ တိုၵ်းလိုၵ်ႉယၢၼ်ႇသူႈၼႃႇ ႁႅင်းလဵၵ်ႉပေႉႁႅင်းၼမ်ၶႃႈ၊ ၵူၼ်းၵႄႇပေႉၵူၼ်းၼမ်ၶႃႈ။ ဢဝ်တႅမ်ႈသႂ်ႇၼႂ်းၽႅၼ်ႇလႅင် မၢင်ၵေႃႉၵေႃႈ ဢဝ်မတ်ႉၵေႃႉႁူဝ်ၶႃႈ မိူဝ်ႈၵွၼ်ႇ ဝႃႈၵႂႃႇတိုၵ်းသိုၵ်းၼႆႉ ဢဝ်ၽႅၼ်ႇလႅင်မတ်ႉၵေႃႉႁူဝ်ၼႆႉ ဢၼ်တႄႉတီႈၼႂ်းၽႅၼ်ႇလႅင်ၼႆႉ မီးတူဝ်ၼႆႉၶႃႈ။ ဢဝ်မတ်ႉသႂ်ႇတီႈၵေႃႉႁူဝ်ၵေႃႈလႆႈ၊ ဢဝ်မတ်ႉသႂ်ႇတီႈၶေႃးၵေႃႈလႆႈ၊ ဢဝ်ႁဵတ်းသိူဝ်ႈၵေႃႈလႆႈ၊ ဢဝ်ႁဵတ်းၽႅၼ်ႇမတ်ႉၶေႃးၵေႃႈလႆႈ၊ ဢဝ်သႂ်ႇတီႈမွၵ်ႇႁူဝ်ၵေႃႈလႆႈ။ ဢၼ်ၼႆႉပဵၼ်ဢၼ်ၸဝ်ႈမူၺ်ႇယႃႇၶုၼ်ႁေႃၶမ်းႁဝ်း တႅမ်ႈႁႂ်ႈလႆႈဢဝ်လူင်းတိုၵ်းသိုၵ်း ႁႂ်ႈလႆႈပေႉသိုၵ်းဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသြႃႇၵေႃႈလီ ၼႂ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၵေႃႈလီ ဢၼ်ပဵၼ်သြႃႇတႄႉသြႃႇဝႃႈ သြႃႇၸၼ်ႉသုင်ၶဝ်ၸဝ်ႈၼႆႉ ပေႃးၶဝ်ၸဝ်ႈတႅမ်ႈဢၢင်းၼႆႉ ၶဝ်ၸဝ်ႈတႅမ်ႈၸိူင်ႉၼႆၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပေႃးႁဝ်းႁၼ်မုၼ်ၸဝ်ႈလူင်ၶဝ်ၸဝ်ႈ ၵႂႃႇၽုၺ်ႇသႅင်ႇမႂ်ႇပၼ် ၵႂႃႇၽုၺ်ႇႁိူၼ်းမႂ်ႇပၼ် ၵႂႃႇၶိုၼ်ႈႁိူၼ်းမႂ်ႇပၼ် ပိူၼ်ႈသိုဝ်ႉၵႃးမႂ်ႇၸိူင်ႉၼႆ ပေႃးၶဝ်ၸဝ်ႈတႅမ်ႈၼႆ ၶဝ်တႅမ်ႈၸိူင်ႉၼႆၶႃႈၼႃႇ။ ဢထိပ်ႉပႄႇမၼ်းၼႆႉ ဢၼ်ၼႆႉၼႆႉ တိုၵ်းသိုၵ်းပေႉ ၵတ်ႉၵွင်ႈ လႄႈၵေႃႈ လွတ်ႈၽေး။ ဢၼ်ၼႆႉသမ်ႉ မဵတ်ႉတႃႇလီၼႃႇ၊ မဵတ်ႉတႃႇလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၼႃႇ။ ဢၼ်ၼိုင်ႈၶိုၼ်ႈတၢင်းသၢႆႉ ဢၼ်ၼိုင်ႈၶိုၼ်ႈတၢင်းၶႂႃ။ ၵူၺ်းၵႃႈ ဢၼ်ၶိုၼ်ႈတၢင်းသၢႆႉ ဢၼ်ၶိုၼ်ႈတၢင်းၶႂႃ လီတင်းသွင်မဵဝ်းၼႃႇ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းပဵၼ်သြႃႇပီႈသြႃႇၼွင်ႉႁဝ်းၶဝ် ၵူႈၵေႃႉၵူႈၵေႃႉ ႁႂ်ႈၽိုၵ်း ယႃႇပေလိုမ်းလႃး။ ပေႃးဝႃႈ ႁဵတ်းတဵၼ်းတႆႈပၼ် လုၵ်ႈၼွင်ႉတပႄး တႆႈပၼ်လုၵ်ႈၵႃႉ ပေႃးၼႆ ႁႂ်ႈတႅမ်ႈသႂ်ႇၸွမ်းတီႈၶႃႈၼႃႇ။ တႆႈတဵၼ်းတူၼ်ႈလႂ်ၵေႃႈယဝ်ႉ ႁႂ်ႈတႅမ်ႈႁႂ်ႈတီႈပၢႆတဵၼ်း။ ပေႃးတႅမ်ႈၸိူင်ႉၼႆၼႆ တဵၼ်းဢၼ်သူၸဝ်ႈတႆႈၼၼ်ႉ ၵတ်ႉလိူဝ်ၵဝ်ႇၼႃႇ၊ ၵတ်ႉထႅင်ႈလိူဝ်ၵဝ်ႇ ၵတ်ႉထႅင်ႈလိူဝ်ၵဝ်ႇ ယမ်လိူဝ်ၵဝ်ႇထႅင်ႈ ၵျႃႉလိူဝ်ၵဝ်ႇ ၵတ်ႉလိူဝ်ၵဝ်ႇ ယမ်လိူဝ်ၵဝ်ႇ တႄႉတႄႉၶႃႈၼေႃႈ။ ၼႆႉၵေႃႈပဵၼ် တွၼ်ႈတႃႇ သြႃႇႁဝ်းၶဝ် တေလႆႈၸွႆႈလိူဝ် ပေႃႈမႄႈပီႈၼွင်ႉ ဢၼ်မႃးတႆႈတဵၼ်းတႆႈဢၢင်း ပေႃးတႆႈယဝ်ႉ ႁႂ်ႈႁၼ်ဢၵျူဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉ ၽိူမ်ႉထႅမ်ထႅင်ႈ ၼမ်ႉၵတ်ႉၼၼ်ႉၶႃႈ။ ၵတ်ႉလိူဝ်ၵဝ်ႇ ၵျႃႉလိူဝ်ၵဝ်ႇ ၵတ်ႉတွၼ်းလိူဝ်ၵဝ်ႇၶႃႈ။ ပေႃးသူၸဝ်ႈဢၢၼ်ႇလိၵ်ႈ တီႈၼႂ်းမိူင်းမၢၼ်ႈၵေႃႈ ပေႃးဝႃႈပဵၼ် သြႃႇလူင်ၶဝ်တႄႉတႄႉ ၶဝ်ႁဵတ်းဢၢင်းၼႆ ၶဝ်တေသႂ်ႇၸိူင်ႉၼႆၶႃႈ။ ၶဝ်တေသႂ်ႇၶိုၼ်ႈၵႂႃႇ တီႈပၢႆဢၢင်းၶဝ်ၼႆ ၶဝ်တေသႂ်ႇတူဝ်ၸိူင်ႉၼႆၶႃႈ။ ဢၼ်ၼၼ်ႉၵေႃႈ သြႃႇတႆးႁဝ်း ၼင်ႇႁိုဝ်ႁဝ်းတေၵျႃႉပဵင်းပိူၼ်ႈ ၼင်ႇႁိုဝ်ႁဝ်းတေၵျႃႉမိူၼ်ပိူၼ်ႈၼၼ်ႉၼႃႇ သြႃႇတႆးႁဝ်းၵေႃႈ ႁႂ်ႈၽိုၵ်းႁဵတ်းၼႃႇ။ ယႃႇပေၸူးဢဝ် ၸူးဢၼ်ပိူၼ်ႈႁဵတ်းဝႆႉ ပဵၼ်လွၵ်းဢၢင်းလၢႆလၢႆ ပဵၼ်တဵၼ်းလၢႆလၢႆ ယႃႇပေၸူးၸိူင်ႉၼၼ်။ ယႃႇပေလိုမ်းႁႃသႂ်ႇဢၼ်ၼႆႉထႅင်ႈၼႃႇ။ ပေႃးသႂ်ႇဢၼ်ၼႆႉၼႆ ၵျႃႉလိူဝ်ၵဝ်ႇ လီလိူဝ်ၵဝ်ႇ ၵတ်ႉလိူဝ်ၵဝ်ႇ ယမ်လိူဝ်ၵဝ်ႇၶႃႈ။ ဢဝ်သၵ်းၵေႃႈလႆႈၶႃႈ၊ ဢဝ်သၵ်းၸွမ်းတူဝ်ၵေႃႈလႆႈ၊ ဢဝ်တႅမ်ႈသႂ်ႇၽႅၼ်ႇလႅင်ႁေသွင်ႇၵေႃႈလႆႈ၊ ဢဝ်ႁဵတ်းတဵၼ်းႁေတႆႈၵေႃႈလႆႈ၊ ဢဝ်ႁဵတ်းဢၢင်းႁေတႆႈၵေႃႈလႆႈ။ ပုင်ႇတဵၼ်းပုင်ႇဢၢင်းၵေႃႈမီးယူႇယဝ်ႉ၊ ႁဝ်းၵေႃႈ ပေႃးႁဝ်းတေတႆႈ ႁဝ်းၵေႃႈသႂ်ႇထႅင်ႈဢၼ်ၼႆႉၶႃႈၼႃႇ ယႃႇပေလိုမ်းလႃးလႃး။ ႁႂ်ႈသႂ်ႇတီႈယွတ်ႈဢၢင်း သႂ်ႇတီႈယွတ်ႈတဵၼ်းၶႃႈၼႃႇ သႂ်ႇၼိူဝ်တၢင်းၼိူဝ်တဵၼ်း တၢင်းၼိူဝ်ဢၢင်း တေလႆႈၵတ်ႉထႅင်ႈလိူဝ်ၵဝ်ႇၶႃႈ ၵတ်ႉထႅင်ႈလိူဝ်ၵဝ်ႇ ယမ်လိူဝ်ၵဝ်ႇ ၵတ်ႉလိူဝ်ၵဝ်ႇ တႄႉတႄႉၶႃႈၼေႃႈ။ ဢၼ်ၼႆႉ ၶႃႈဢဝ်ၼႂ်းၵျၢမ်းဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉၵၼ်ဝႆႉဝႃႈ ႁႂ်ႈတႆးႁဝ်း မီးၼမ်ႉၵတ်ႉလိူဝ်ၵဝ်ႇ ၵျႃႉဢဝ်ႁႂ်ႈၵျႃႉထႅင်ႈ လီဢဝ်ႁႂ်ႈလီထႅင်ႈ ယမ်ဢဝ်ႁႂ်ႈယမ်ထႅင်ႈ ၶႅမ်ႉဢဝ်ႁႂ်ႈၶႅမ်ႉထႅင်ႈ ၵတ်ႉယမ်ဢဝ်ႁႂ်ႈၵတ်ႉယမ်ထႅင်ႈ ၼၼ်ႉၼႃႇၼေႃႈ။ ၼင်ႇႁိုဝ်တေၵျႃႉလိူဝ်ၵဝ်ႇၼႃႇ ၵျႃႉလီ လီသေဢွၼ်တၢင်းသေၵဝ်ႇၼႃႇ။ ဢၼ်ၼႆႉ မိူဝ်ႈၼႆႉၵႃႈၼႆႉၶႃႈၼေႃႈ။ ဢဝ်တၢင်းႁူႉလီလီ မႃးလူႇမႃးတၢၼ်းပၼ် ပေႃႈမႄႈပီႈၼွင်ႉၶဝ်။ မိူဝ်ႈၵႆႈၼႆႉ မီးၵူၼ်းထၢမ်မၢႆၽူင်းၼႃႇ ၵမ်းၼႆႉတေတူၺ်းပၼ်ၼေႃႈ။ ထၢမ်ၶဝ်ႈမႃးၶႃႈ။ ၶႂ်ႈထၢမ်မၢႆၽူင်းၵေႃႈထၢမ် ၶႂ်ႈထၢမ်လွင်ႈၵျူဝ်ႇလွင်ႈၵိင်းၵေႃႈထၢမ်ၼႃႇ ထၢမ်လႆႈၵမ်းၼႆႉ။ ပေႃးဝႃႈဢၼ်ၶႃႈႁဝ်းတၢင်ႇလၢတ်ႈယဝ်ႉၵႂႃႇယဝ်ႉၶႃႈ။ ပေႃးမႄးၵျူဝ်ႇၵႃႈႁိုဝ်ၶႃႈၼႃႇ၊ ပေႃးမႄးၵျူဝ်ႇၼႆႉ ၼိုင်ႈၵေႃႉ 300 ၶႃႈ။ ပေႃးတႆႈတဵၼ်းၵျူဝ်ႇ ၼိုင်ႈၵေႃႉ 300 ၶႃႈ။ မႂ်ႇသုင်ၶႃႈ။ ပေႃးတႆႈတဵၼ်းၵျူဝ်ႇၵႃႈႁိုဝ်ၶႃႈ၊ ပေႃးတႆႈတဵၼ်းၵျူဝ်ႇ ၼိုင်ႈၵေႃႉ 300 ၶႃႈ။ တဵၼ်းၵျူဝ်ႇၼႃႇ တဵၼ်းၵျူဝ်ႇ တႆႈတဵၼ်းၵျူဝ်ႇၼႃႇ 300 ၼိုင်ႈၵေႃႉ 300 ၶႃႈ။ တႆႈတဵၼ်းၵျူဝ်ႇ မႄးၵျူဝ်ႇၶႃႈၼေႃႈ။ 082-305-7929 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ တဵၼ်းၼႆႉ တေမီးတဵၼ်းၵျူဝ်ႇ တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး လႄႈ တဵၼ်းပႃႇရမီႇ 10 ပႃး တဵၼ်းပႄႇၸေး 24 တဵၼ်းငိုၼ်းတဵၼ်းၶမ်း တဵၼ်းငိုၼ်းတဵၼ်းၶမ်း တဵၼ်းငိုၼ်းတဵၼ်းၶမ်းၼႆႉ သမ်ႇပတိသႃႇမိ ၼ သင်ႇသိမေႃး ၽြူမ်ႇမႃႇ ၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပႃႇရႃႇယၼ်ႇတိ ၽြူမ်ႇမႃႇ ၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ မိတေႇ ပႃႇႁုႁႃႇတိ ပုတ်ႉထ မဢ ဢု ၼမေႃး ပုတ်ႉထႃႇယ ဝိရထႃႇယေႃး ဝိရၶေႃးၼႃႇယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိတ်ႉထိယေႃး ပုတ်ႉထသ မႃႇၼိ မႃႇမ ပုတ်ႉထသ သႂႃႇႁူမ် သမ်ႇပတိသႃႇမိ ၽဵင်ႇၽဵင်ႇ ၽႃႇၽႃႇ ႁႃႇႁႃႇ လိုဝ်ႈလိုဝ်ႈ။ ဢၼ်ၼႆႉပဵၼ်တဵၼ်းငိုၼ်းတဵၼ်းၶမ်းၶႃႈၼေႃႈ။ ပေႃးပီႈၼွင်ႉၶဝ်ၶႂ်ႈတႅမ်ႈႁဵတ်းတဵၼ်းတႆႈႁင်းၵူၺ်းၵေႃႈလႆႈၼႃႇ။ ဢဝ်တႅမ်ႈသႂ်ႇၼႂ်းၸေႈသႃ ပေႃးတႅမ်ႈသႂ်ႇၼႂ်းၸေႈသႃၵေႃႈ ဢဝ်ႁဵတ်းတဵၼ်းတႆႈၼႃႇ။ ဢဝ်ၶီႈၽိုင်ႈသႂ်ႇ ႁဝ်းၵေႃႈသႂ်ႇၸႂ်ပၢၵ်ႇပႅတ်ႇၼႃႇ။ တေလႆႈဢဝ်မၢႆလႂ်ၶႃႈ ပေႃႈသြႃႇ။ ပေႃႈသြႃႇၶၢႆ မႃးသိုဝ်ႉတီႈပေႃႈသြႃႇၼႃႇ။ ပေႃးႁဝ်းလၢတ်ႈၼႄသူၸဝ်ႈၼႆႉ ႁဝ်းဢမ်ႇလႆႈငိုၼ်းၼေႃႈ။ ပေႃးႁဝ်းလၢတ်ႈၼႄသူၸဝ်ႈၼႆႉ ႁဝ်းဢမ်ႇလႆႈငိုၼ်း။ ပေႃးသူၸဝ်ႈမႃးသိုဝ်ႉတီႈႁဝ်းၼႆႉ ႁဝ်းလႆႈငိုၼ်းၼႃႇ။ ႁဝ်းၶၢႆမၢႆၽူင်း ႁဝ်းၶၢႆမၢႆၽူင်း ႁဝ်း ပေႃးသူၶႂ်ႈလႆႈဢၼ်လီၼႆ သူမႃးသိုဝ်ႉတီႈႁဝ်းၼႆႉ ၼႃႇ။ ပေႃးသူထၢမ်ၼႆၵေႃႈ သိုဝ်ႉတီႈပိူၼ်ႈၼႆႉ ႁဝ်းဢမ်ႇလႆႈငိုၼ်းၼေႃႈ။ ၶမ်ႈၽွင်ႈမႃးထၢမ်တူၺ်း ပႄႇတၢင်ႇ။ တူၺ်းပေႇတၢင်ႇ တူၺ်းပေႇတၢင်ႇ တူၺ်းၵျူဝ်ႇ တူၺ်းၵိင်း တူၺ်းတႃႇၽူဝ် တူၺ်းတႃႇမေး ပေႃးသမ်ႉဝႃႈ သဵင်ႈၵေႃႉလွႆးလွႆးၼႃႇ ၵႃႈတူၺ်းၼႆဝႃႈ သဵင်ႈၵေႃႉၼိုင်ႈ ၵေႃႉၼိုင်ႈလွႆး ၶဝ်ၵေႃႈၶူဝ်ႁေဝႃႈ ၶဝ်ၶူဝ်ႁေဝႃႈ ၶဝ်ပိၵ်ႉၶိူင်ႈၶဝ်ၵႂႃႇပႅတ်ႈတႄႉ ဢၼ်ၸိူင်ႉၼႆၼႆႉ မၼ်းလီႁဵတ်းႁင်းၵၼ်ၼႆႉ ပေႃးမိူဝ်ႈထၢမ်လႆႈ ပေႃးသမ်ႉ တူၺ်းပၼ်ၶႃႈလူး ဢသၢၵ်ႈၶႃႈ ၵႃႈၼႆႉ ၶႃႈၵိူတ်ႇဝၼ်းၼႆႉၼႆႉ ၵႃႈၼႆႉ ပေႃးတူၺ်းယဝ်ႉ တူၺ်းမေးယဝ်ႉ တူၺ်းၽူဝ် တူၺ်းၽူဝ်ယဝ်ႉ တူၺ်းမေးယဝ်ႉ ၼႃႇ ပေႃးသမ်ႉဝႃႈ ၵႃႈတူၺ်းၼိုင်ႈၵေႃႉၼိုင်ႈလွႆးၼႃႇၼႆႉ ၶဝ်သမ်ႉၶူဝ်ဝႃႈ ပေႃးၶူဝ်ၵေႃႈ ပိၵ်ႉၽူင်းပႅတ်ႈႁေ ၵႂႃႇပႅတ်ႈႁေ ႁၢႆသႅပ်ႇပႅတ်ႈ ဢၼ်ၸိူင်ႉၼႆၼႆႉ ဢမ်ႇလီႁဵတ်းၶႃႈ ၼႃႇ ဢမ်ႇလီႁဵတ်း ၵုင်ႇသြႃႇသမႃး ၸဝ်ႈၵျေးၸူးၼႃႇ လူဝ်ႇလႆႈတၢင်ႇၼႃႇ ၵုင်ႇသြႃႇသမႃးၼႆႉ လူဝ်ႇလႆႈတၢင်ႇၼႃႇ ပေႃးမႃးၸူးတူၺ်းၼႆတႄႉ သဵင်ႈၼိုင်ႈၵေႃႉၼိုင်ႈလွႆးၶႃႈ ၵႃႈတူၺ်းၼႃႇ ပေႃးဢမ်ႇၶႂ်ႈသဵင်ႈငိုၼ်းၵေႃႈ လူဝ်ႇတူၺ်းၼႂ်းလၢႆးၵၢၼ်ၼႆႉ ပေႃးတူၺ်းၼႂ်းလၢႆးၵၢၼ်ၼၼ်ႉ ပေႃးသြႃႇလၢတ်ႈတူဝ်လဵဝ်ၼႆတႄႉ ဢမ်ႇလႆႈသဵင်ႈငိုၼ်း ဢၼ်ၼႆႉ ဢမ်ႇလႆႈသဵင်ႈငိုၼ်း ၵူၺ်းၵႃႈ တေလႆႈၵူတ်းသျႄးၼႃႇ ၵူတ်းသျႄး ၵူတ်းထုၵ်ႇၸႂ် ႁဵတ်းၼႆၼေႃႈ ၵူတ်းႁူဝ်မႄႈမိုဝ်းပၼ်ၵေႃႈၵူတ်း ၵူတ်းႁူဝ်ၸႂ်ပၼ်ၵေႃႈၵူတ်း ၵူတ်းသျႄးၵေႃႈၵူတ်း ႁဵတ်းၼႆ ၼႆၵေႃႈ ၼႆတႄႉ ဢမ်ႇလႆႈသဵင်ႈငိုၼ်းၶႃႈၼႃႇ ပေႃးမႃးတူၺ်းၼႂ်းလၢႆးၵၢၼ်တႄႉ ဢမ်ႇလႆႈသဵင်ႈငိုၼ်းၶႃႈ။ မၢႆၽူင်းၶၢႆဢၼ်ၵႃႈႁိုဝ်ၶႃႈၼႆႉ ၵႃႈႁိုဝ်ၵေႃႈလႆႈ မႃးသိုဝ်ႉလႆႈၼႃႇ မီးငိုၼ်းၵႄႇၵေႃႈ သိုဝ်ႉပေႃးပေႃး မီးငိုၼ်းၼမ်ၵေႃႈ သိုဝ်ႉၵႃႈၵႃႈၼႃႇ မၼ်းယူႇတီႈႁႅင်းငိုၼ်းသူၸဝ်ႈၼၼ်ႉၼႃႇ ပေႃးသူၸဝ်ႈမီးႁႅင်းငိုၼ်းၼမ်ၵေႃႈ သိုဝ်ႉဢၼ်ၵႃႈၵႃႈ ပေႃးႁႅင်းငိုၼ်းၵႄႇၵေႃႈ သိုဝ်ႉဢၼ်ပေႃးပေႃးၼႃႇ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၸင်ႇဝႃႈၼၼ်ၼႃႇ ၸင်ႇဝႃႈၼၼ်ႁင်းၵၼ်ၼႃႇ ၵူတ်းႁူဝ်ၸႂ်ပၼ်ၼႃႇ ၵူတ်းႁူဝ်မႄႈမိုဝ်းပၼ်ၼႃႇ လႄႈၵေႃႈ ၵူတ်းသျႄးပၼ်ၼႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵျေးၸူးၵႂႃႇ ၵျေးၸူးမႃးၼႃႇ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ ဢိင်ၺႃႉမိင်ႇၺႃႉၵၼ်ဝႃႈ ပိုင်ႈဢိင်ၵၼ်ၼၼ်ႉၼႆႉ ပိူၼ်ႈႁွင်ႉပိုင်ႈဢိင်ၵၼ် ဢိင်ၺႃႉမိင်ႇၺႃႉ ပၸ်ႉၸယေႃး ၼႃႇ ဢိင်ၺႃႉမိင်ႇၺႃႉ ပၸ်ႉၸယေႃးၼႆႉ ၵႂၢမ်းပႃႇလိဝႃႈ ဢိင်ၵၼ်ၼႆႉ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ ၼႃႇ ဢႃးၵူဝ်း ႁဝ်းဢႃးၵူဝ်းသူၵေႃႈလႆႈ သူဢႃးၵူဝ်းႁဝ်းၵေႃႈလႆႈ ၼၼ်ႉၼႃႇ ဢႃးၵူဝ်းၵၼ်ၼၼ်ႉၼႃႇ ၶဵင်ႇဢႃးၵူဝ်းၵၼ်ၼႃႇ ၵူၼ်းဝၼ်းၸၼ် ဢသၢၵ်ႈ 45 ဝႃႈ ၵူၼ်းဝၼ်းၸၼ် ဢသၢၵ်ႈ 45 ၼေႃႈ သိတ်ႉငၢႆးလီလေးသႄႈၼေႃႈ ၵိုတ်းတူဝ်ႁႃႈၼေႃႈ မႃး ၵိုတ်းတူဝ်ႁႃႈ တူၺ်းပေႇတၢင်ႇၵမ်း ၼိုင်ႈ သွင် သၢမ် သီႇ ႁႃႈ ၵူၼ်းဝၼ်းၸၼ် ဢသၢၵ်ႈ 35 ၼႆႉ ၵျူဝ်ႇၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 45 ၼႆႉ ၵျူဝ်ႇၵေႃႈလီၵျႃႉၼႃႇ ၵျူဝ်ႇၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈထႅမ်ၵေႃႈၼမ် ၼႃႈတၢင်းတူၵ်းမီးလၢပ်ႈၼႃႇ ၵႂႃႇသိုဝ်ႉထီႇ ၵႂႃႇထူဝ်းထီႇ ၵႂႃႇၼႃႈတၢင်းတူၵ်း ၵႂႃႇၵႃႉၵႂႃႇၶၢႆ ၵႂႃႇႁႃငိုၼ်း ၵႂႃႇတၢင်းတူၵ်းၼႃႇ တၢင်းတူၵ်းမီးလၢပ်ႈလီ မီးတႆးၵေႃႉၸွႆႈ မီးၵူၼ်းႁၵ်ႉၼမ်ၼႃႇ ပီၼႆႉတေလႆႈၸိုဝ်ႈသဵင်လီဝႃႈ တႆးၵေႃႉၵဝ်ႇၵၼ် ၽၢတ်ႇႁိုင်ၵေႃႈ တေႁႂ်ႈၶိုၼ်းႁၼ်ၵၼ်ၶိုၼ်းၼႃႇ တႆးၵေႃႉမႂ်ႇၵေႃႈ တေၺႃးၼမ်ၼေႃႈ။ တၵ်ႉၵႃႈတၢင်းၶေႃႈၵႂၢမ်းယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ယူႇဝႆႉတီႈ ယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇၶႃႈ ယူႇၵဵင်းမႆႇၶႃႈ။ ၵႃႈတေႃႇၶႃႈ သြႃႇဢိင်ထွတ်ႈ တေႃႇတူႇ မႅၼ်ႈမႅၼ်ႈ ပဵၼ်လႃႈ ၶႂ်ႈဢွင်ႇပႄႇလူဝ်ႇလုၵ်ႉ ယႃႉမႃးလႄႈ။ ဢဝ်ဝႂ်ပူႉသွင်ဝႂ်ၼႃႇ ဢဝ်ဝႂ်ပူႉသွင်ဝႂ်တႅမ်ႈၸိုဝ်ႈၼႃႇ ဢဝ်ဝႂ်ပူႉသွင်ဝႂ်တႅမ်ႈၸိုဝ်ႈ ဢဝ်ငူပ်ႉၵၼ် ယဝ်ႉၵေႃႈ ဢဝ်ထၢတ်ႈပုင်ႇမၼ်းၼႃႇ ဢဝ်ထၢတ်ႈပုင်ႇမၼ်း မႃးငူပ်ႉ ၵူၼ်းတီႈႁိူၼ်း ၵူၼ်းဢၼ်ယူႇဝႆႉတီႈႁိူၼ်းၼၼ်ႉ ပေႃးဝႃႈမႂ်းႁၵ်ႉမႄႈၵေႃႈ ငူပ်ႉမႄႈ၊ ပေႃးႁၵ်ႉပေႃႈၵေႃႈ ငူပ်ႉပေႃႈၼႃႇ။ ႁႂ်ႈၸႂ်ထိုင်ႁႂ်ႈၵေႃႉၵေႃႉတီႈႁိူၼ်းၼၼ်ႉ ဢဝ်ထၢတ်ႈပုင်ႇသွင်ဝႂ်မႃးငူပ်ႉၵၼ် ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇၼႂ်းဝႂ်ပူႉၼႃႇ၊ တႅမ်ႈၸိုဝ်ႈသႂ်ႇၼႂ်းဝႂ်ပူႉ။ ပေႃးတႅမ်ႈၸိုဝ်ႈသႂ်ႇၼႂ်းဝႂ်ပူႉယဝ်ႉ ဢဝ်ဝႂ်ပူႉသွင်ဝႂ် လႄႈ ထၢတ်ႈပုင်ႇသွင်ဢၼ်မႃးငူပ်ႉၵၼ် ယဝ်ႉၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ လွတ်ႈဝႃႈ ၽႃႇမိုဝ်းၶုၼ်ႁႃႈၼိဝ်ႉ လၢႆးပၼ်ႇၶိုၼ်ႈပဵၼ်ဝူင်း ၸီႉသႅၼ်ႁေႃပေႃးဝႆ ၸီႉသၢႆၵၢပ်ႇၼၢင်းတိုဝ်း ၸီႉၸူးႁိူဝ်းၽၵ်းၼႃႈ ႁိူဝ်းၶၢမ်ႈတႃႈမႃးၸူး ၸီႉတူဝ်ငူးၶူတ်းပေႃးယဵတ်ႇ ၸီႉတူဝ်ၶဵတ်ႇပေႃးတၢႆ ဢုမ်ႇၽႃႉ သႂႃႇႁူမ်ႈတိတ်းၼႃႇ။ ဢၼ်ၼႆႉပဵၼ်ၵႃႇထႃႇပၼ်ႇတိုတ်ႉ ႁႂ်ႈၵူၼ်းဢၼ်ဢွၵ်ႇၵၢင်မႃးၶိုၼ်းဝႆးဝႆး။ မၼ်းမႃးၶိုၼ်းၼေႃႈ ၵႂႃႇမီးတီႈလႂ်ၵေႃႈမႃးၶိုၼ်းၼေႃႈ ပဝ်ႇတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼေႃႈ ၵၢင်ၼႂ်ၵေႃႈပဝ်ႇ ၵၢင်ၶမ်ႈၵေႃႈပဝ်ႇ တၼ်းမိူဝ်ႈလႂ်ၵေႃႈပဝ်ႇၼႃႇ ၵႆႉၵႆႉပဝ်ႇ ၵႆႉၵႆႉပဝ်ႇ။ ပဝ်ႇၼိုင်ႈပွၵ်ႈၵေႃႈ ၸဵတ်းၵမ်း ၸဵတ်းၵမ်းဢႃႈ ပဝ်ႇၸဵတ်းၵမ်း ၸဵတ်းၵမ်း ႁဵတ်းၼၼ်ၵေႃႈ မၢၵ်ႈၶိုၼ်ႈၵေႃႉလဵဝ်ၵူၺ်း။ ၵူၼ်းဝၼ်းဢင်းၵၢၼ်း ဢႃႇယု 43 ဢၼ်ၼႆႉ ၵဵဝ်ႇႁၢႆႉၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ၼႂ်းပီၼႆႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ယဝ်ႉၵေႃႈ သတိၼႃႇ သတိလွင်ႈၶီႇၵႃး ယႃႇပေၶီႇဝႆး ၶီႇလူတ်ႉၶိူင်ႈ ယႃႇပေၶီႇဝႆး။ ယဝ်ႉၵေႃႈ သတိၶူဝ်းလဵင်းႁၢႆၼႃႇ ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်း ၸၢင်ႈၽိတ်းမေႃးၵၼ် ပီႈၼွင်ႉၵၼ်ၵေႃႈ ဢမ်ႇထုၵ်ႇၵၼ် ပီႈၼွင်ႉၵၼ်ၵေႃႈ ဢမ်ႇမႅၼ်ႈၵၼ် ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ် ၸိူဝ်းၼႆႉ ၸၢင်ႈပဵၼ်မႃးၼေႃႈ။ ဢၼ်ၼၼ်ႉၵေႃႈ လႆႈသတိၼႃႇ။ ၶႂ်ႈလႆႈဝိူဝ်းၶႃႈ ၶႂ်ႈလႆႈဝိူဝ်းၵေႃႈလႆႈၶႃႈ ပေႃးၸႃႉၶႂ်ႈဝိူဝ်း ၵပ်းသိုပ်ႇမႃးၼႃႇ ၵပ်းသိုပ်ႇမႃးတီႈမၢႆၽူင်းၼႃႇ ယဝ်ႉၵေႃႈ တၵ်ႉမႃးတၢင်းလၢႆးၼႃႇ တေလႆႈသူင်ႇပၢႆသၼီးပၼ် ပေႃးဢမ်ႇၼၼ်ၵေႃႈ ၶဝ်ႈမႃးသိုဝ်ႉၵေႃႈလဵဝ် တီႈႁိူၼ်းၵေႃႈလႆႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 40 ၶႃႈ ပဵၼ်ႁိုဝ်ၽွင်ႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈၶႃႈ တၢင်ႇသွမ်းတေႃႇသၢၵ်ႈၸေႈ ၼႃႇ တၢင်ႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ တႆႈတဵၼ်းၸူဝ်ႈ တႆႈတဵၼ်းသိုပ်ႇၶၼ်ႇထႃႇ တႆႈတဵၼ်းသိုပ်ႇဢႃႇယု ႁႂ်ႈၼႃႇ ၼႃႇ သိတ်ႉငၢႆးလီလႄႈသႄႈၼႆႉ ဢသၢၵ်ႈမူတ်းၶႃႈ ပိူၼ်ႈဝႃႈ ဢသၢၵ်ႈသုင်းၼႃႇ ၶၼ်ႇထႃႇသုင်း ဢသၢၵ်ႈသုင်းၼႃႇ ပေႃးၸိူင်ႉၼၼ် တူဝ်တႆႈတဵၼ်းသိုပ်ႇၶၼ်ႇထႃႇၼႃႇ တဵၼ်းသိုပ်ႇဢႃႇယုၼႃႇ ယဝ်ႉၵေႃႈ တၢင်ႇသွမ်းတေႃႇသၢၵ်ႈၸေႈ ႁႂ်ႈၼႃႇ။ ၸွင်ႇမီးၽြႃးပဵဝ်ပွင်ႇၽႃႉၶႃႈ မီးၶႃႈဢေႃႈ။ ၽြႃးပဵဝ်ပွင်ႇၽႃႉၵေႃႈမီးယူႇၶႃႈ မႃးဢဝ်ၶႃႈလႃႈ။ ၵိုတ်းတူ သၢမ်သူႇ သီႇသူႇ ႁႃႈသူႇ ၵႃႈၼၼ်ႉၵူၺ်း မီးၼမ်ၼႃႇ။ ပေႃးဢဝ်ၼမ်တႄႉ မီးၶႃႈ။ ၵူၼ်းဝၼ်းၽရိႁတ်ႉ ဢႃႇယု 43 ၼေႃႈ။ ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းၽရိႁတ်ႉ ဢႃႇယု 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶႂၢမ်းလၵ်ႉလီ ၵၢၼ်လိူၼ်ထၢင်းလီ သုၶၽၢပ်ႈလီ မီးၶႂၢမ်းသုၵ်ႉတလွတ်ႇပီၼႃႇ။ ၵူၼ်းဝၼ်းၽတ်း ဢႃႇယု 43 ၼႆႉၼႃႇ။ ယဝ်ႉၵေႃႈ ၵူၼ်းဝၼ်းပုတ်ႉ ဢသၢၵ်ႈ 21 ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 8 2 16 မီးႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ၼႃႇ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ယူႇတီႈလႂ်ၵေႃႈၵျေႃႇၶႃႈ ပီၼႆႉ ၵၢင်လႂ်ၵေႃႈလွတ်ႈၽေးလီၼႃႇ။ ပေႃးဢမ်ႇပႆႇမီးၽူဝ်ၵေႃႈလႆႈၽူဝ် ပေႃးဢမ်ႇပႆႇမီးမေးၵေႃႈလႆႈမေးၼႃႇ။ ၵူတ်းသျႄးပၼ်ၼႃႇ ပေႃးမႃးထၢမ်ပေႇတၢင်ႇ ပေႃးသင်ၼႆ ၵူတ်းသျႄးပၼ်ၼႃႇ ၵူတ်းသျႄးပၼ် ၵူတ်းသျႄးႁေ ၵူတ်းႁူဝ်ၸႂ်ႁေ ၵူတ်းႁူဝ်မႄႈမိုဝ်းႁေ ႁႂ်ႈၼႆၼႃႇ။ မၼ်းတေလႆႈတၢင်ႇၵုင်ႇသႅင်ၽွင်ႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 17 ၶႃႈ။ ဢၼ်ၼႆႉ ၵျူဝ်ႇလီၶႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈၼႃႇ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 36 သိတ်ႉလေး တွင်ႈသၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 36 ပီၼႆႉ ၽိတ်းၵၼ်တင်းပီၼႃႇ ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ် ၽိတ်းၵၼ် ပဵၼ် မီးသူပ်းမီးၵႂၢမ်းမူတ်းတင်းပီဢႃႈ။ သိုဝ်ႉၶဝ်ႈသၢၼ်ထူင်လူင် သိုဝ်ႉၶဝ်ႈသၢၼ်ထူင်လူင် ၼိုင်ႈထူင် 1,500 ၼႃႇ သိုဝ်ႉၵႂႃႇလူႇၵျွင်း ယဝ်ႉၵေႃႈ သိုဝ်ႉလူႇၽႃႈဝႆၼႃႇ သိုဝ်ႉၽႃႈဝႆမိူဝ်းလူႇၵျွင်း လူႇၶဝ်ႈသၢၼ်ထူင်လူင်လူင် ယဝ်ႉၵေႃႈလူႇၽႃႈဝႆၼႃႇ ၸိူင်ႉၼႆၵေႃႈ လႆႈၵႄႈ ၵႃႈတႆႈတဵၼ်းၸူဝ်ႈ ႁႂ်ႈတႆႈတဵၼ်းႁႂ်ႈၽေးႁႂ်ႈၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 46 ၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 46 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ သုၶၽၢပ်ႈလီ ယူႇလီၵိၼ်ဝၢၼ်ၶႃႈ တူဝ်ၵျေႃႇၸႂ်ၵျေႃႇၶႃႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 22 ၶႃႈ 8 2 16 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 22 ပီၼႆႉၼႆႉ ဢဝ်သွၵ်းတိၼ်ၵဝ်ႇၼိုင်ႈၵူႈ ၵူၼ်ႈၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ယဝ်ႉၵေႃႈ တႆႈတဵၼ်းၸူဝ်ႈ တႆႈတဵၼ်းႁႄႉၽေးၼႃႇ ပီၼႆႉၸူဝ်ႈလီ။ ႁႄႇလူဝ်ႇ မႃးဝႆးၼႃႇ ထူၺ်ႈၸႂ်ပေႃးဢမ်ႇတၼ်းဢဝ်ၼၼ်ႉၼႃႇ ၵိၼ်ၼမ်ႉပႆၵမ်းၵွၼ်ႇ။ မႃးဝႆးၼႃႇ မႃးဝႆးၼႃႇၼေႃႈ။ ၵႂႃႇဝႆးဝႆး မႃးဝႆးဝႆး ဢၼ်ဝႃႈႁႃႉ။ ၵူၼ်းဝၼ်းၽတ်း ဢသၢၵ်ႈ 52 သိတ်ႉငၢႆး လီသႄႇသိတ်ႉ ၶႅဝ်လီ လီသႄႇသိတ်ႉ လီသႄႇသိတ်ႉ လီသႄႇၵူဝ်း ငႃးသႄႇ ၵိုတ်းသီႇ ၵိုတ်းသီႇၼေႃႈ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽရိႁတ်ႉ ဢသၢၵ်ႈ 52 ပီၼႆႉ ၼႃႈႁိူၼ်းလူႉ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်လူႉ ၼႃႈၵၢၼ်သုၵ်ႉသၵ်ႉ တီႈယူႇတီႈသဝ်း ၸၢင်ႈလႆႈၶၢႆႉၼႃႇ ၾႆးၸၢင်ႈမႆႈႁိူၼ်းၼႃႇ ဝႆႉသတိၼႃႇ။ ပီၼႆႉ ၵျူဝ်ႇဢမ်ႇလီၶႃႈ။ ၵႂႃႇတႆႈတဵၼ်းၵျူဝ်ႇ ဢသၢၵ်ႈၸေး လူႇတၢၼ်းၽြႃးပဵၼ်ၸဝ်ႈႁေၼႃႇ။ တႆႈတဵၼ်းၽႅင်းတႅင်ႇ 54 တူၼ် တႆႈလူႇတၢၼ်းၽြႃးပဵၼ်ၸဝ်ႈ။ ဢဝ်ၽြႃးပဵၼ်ၸဝ်ႈသူယႂ်ႇယႂ်ႇ ၽြႃးပဵၼ်ၸဝ်ႈၼႆႉ ႁႂ်ႈယႂ်ႇလိူဝ်ၵူၼ်းႁဝ်းၼႆႉ ၵႂႃႇတႆႈလူႇတီႈၼၼ်ႈ။ ပေႃးတႆႈလႄႈ ပေႃးတႆႈလူႇတၢၼ်းယဝ်ႉၵေႃႈ လူႇတၢၼ်းတဵၼ်းဢသၢၵ်ႈၸေးၼႃႇ ပႂ်ႉတေႃႇလပ်းၼႃႇ။ ပေႃးၾႆးလပ်း ပေႃးဢဝ်မိုဝ်းႁဝ်းၼႆႉၸီႉ ယဝ်ႉၵေႃႈလၢတ်ႈဝႃႈ တၢင်းမႆႈၶႃႈၵူႈမဵဝ်း လွင်ႈသုၵ်ႉၸႂ် လွင်ႈမႆႈၸႂ်ၵူႈမဵဝ်း လွင်ႈပသၼႃႇပၼ်ႁႃၵူႈမဵဝ်းၼၼ်ႉ ႁႂ်ႈမၼ်းယဵၼ်ၵႂႃႇ ႁႂ်ႈမၼ်းဝွတ်ႇၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ။ သႃႇထု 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 ၼႆသၢမ်ၵမ်း။ ယဝ်ႉၵေႃႈ ၶိုၼ်းလွတ်ႈ ၼမေႃးတသ်သ သၢမ်ၵမ်း ၵၼ်ႇတေႃးၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ။ ယဝ်ႉၵေႃႈ ယွၼ်းသူးဝႃႈ ၼႂ်းၵႃႇလၼႆႉ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး ယူႇတီႈလႂ်ၵေႃႈ တူဝ်မီးတူဝ်ၸႂ် ၵတ်းယဵၼ်သေၵမ်းၶႃႈ။ သႃႇထု သႃႇထု ၼႆၼႃႇ။ သူးတွင်းၵေႃႈ မိူဝ်းႁိူၼ်းဢဝ်ၼႃႇ။ ပေႃးသူးတွင်းယဝ်ႉၵေႃႈ မိူဝ်းႁိူၼ်းလႄႈၼႃႇ။ ၵႂႃႇႁႃၽြႃးလူင်လူင် သူယႂ်ႇယႂ်ႇၼႃႇ။ မိူဝ်ႈၼႆႉ ၼမ်ႉႁွမ်ၸႂ် ႁွမ်ႁိုင်ႁိုင်ဢႃႈ။ မိူၼ်ယႃႈၶိုဝ်ဝႆႉ။ ၵူၼ်းဝၼ်းၽတ်း ဢသၢၵ်ႈ 34 သိတ်ႉလေး တွင်ႉသႄႉၼိတ်ႉ ၵိုတ်းသွင်။ ပီၼႆႉ ၵျူဝ်ႇႁၢႆႉ ပီၼႆႉ တေပဵၼ်တၢင်းပဵၼ်ယေႃးၵႃႇၼႃႇ ဝႆႉသတိလီလီၼႃႇ။ ၼင်ႇႁိုဝ်တေပူၼ်ႉတၢင်းယေႃးၵႃႇတၢင်းပဵၼ်ၼၼ်ႉၼႃႇ။ ယေႃးၵႃႇတၢင်းပဵၼ် ၼင်ႇႁိုဝ်တေဢမ်ႇပဵၼ်ၵေႃႈ ပွႆႇပႃယဵၼ်ႇ 12 တူဝ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃးၼႃႇ ယဝ်ႉၵေႃႈ ပွႆႇႁွႆ 4 ၵီႇလူဝ်ႇၼႃႇ။ တေလႆႈ ယဝ်ႉၵေႃႈ တႆႈတဵၼ်းၵျူဝ်ႇ တႆႈတဵၼ်းႁႄႉၽေးၵႃႈ။ ဝၼ်းဢင်းၵၢၼ်း ဝၼ်းၸၼေႇၼႃႇ ၸၼေႇတႃး ၸၼေႇတႃး ဢသၢၵ်ႈ 22၊ 8 2 16၊ မီး 4 5 6၊ 1 2 3 4 5 6။ ဢၼ်ၼႆႉ ၵျူဝ်ႇလီယူႇၼႃႇ။ ၵူၼ်းၸၼေႇ ဢသၢၵ်ႈ 22 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ဢၶိတ်ႉယေး ၵွင်းတႄႇ ၵျၢမ်းမႃႇယေး ၵွင်းတႄႇ ၸီးပွႆးယေး ဢိင်ထွင်ယေး ဢၶိတ်ႉယေး ၵျၢမ်းမႃႇယေး ဢႃးလူင်းၵွင်းၼႆႉၼေႃႈ။ ပတ်ႉၵႃႈမၢၼ်ႈဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 35၊ ၵူၼ်းဝၼ်းသဝ် ဢသၢၵ်ႈ 35 သိတ်ႉလေး တွင်ႉသႄႉၼိတ်ႉ ၵိုတ်းသၢမ်၊ 1 2 3။ ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ တေပွၵ်ႈထီႇၼႃႇ တေတိူဝ်ႉထီႇ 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 တေပွၵ်ႈထီႇ ပီၼႆႉ။ ပွႆႇပႃယဵၼ်ႇ 12 တူဝ် လူႇၶဝ်ႈယႃႇၵူႉ တဵၵ်းၶမ်းၽြႃး 12 ၽႅၼ်ႇ ယဝ်ႉၵေႃႈ ပွႆႇႁွႆ 4 ၵီႇလူဝ်ႇၼႃႇ သိုဝ်ႉႁွႆၵႂႃႇလူႇၵႂႃႇတၢၼ်း ၵႂႃႇထွၵ်ႇတီႈၼမ်ႉ 4 ၵီႇလူဝ်ႇ ႁဵတ်းၸိူင်ႉၼၼ်ၼႃႇ တေတိူဝ်ႉထီႇၼႃႇ တိူဝ်ႉထီႇ ပီၼႆႉ။ ပေႃးမၼ်းဝႆးၼႃႇ လႆႈလုင်းသြႃႇဢၢၼ်ႇတၼ်းၵေႃႈၶႃႈ။ လုင်းသြႃႇၵေႃႈဝႆးယူႇ တႄႇဝႃႈမၼ်း ပေႃႈမႄႈပီႈၼွင်ႉထၢမ် မၼ်းဝႆးပူၼ်ႉၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ၵိုတ်းတူဝ်ႁႃႈၼေႃႈ။ 1 2 3 4 5။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ပီၼႆႉ ၵျူဝ်ႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်ၶႃႈ။ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ပၢႆးယူႇလီၵေႃႈၶႅမ်ႉၶႃႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ၼႃႇ လီၵူႈမဵဝ်းၶႃႈ။ ၵႃႈၼႆႉ ၸၢႆး ယၢင်ႇၼႆ ဢေႃႈ ၶၢႆႇမိူင်းၼႆႉၼေႃႈ ၶၢႆႇမိူင်းၼႆႉ ၶၢႆႇမိူင်းၼႆႉ ဝၼ်းဢင်းၵႃႇ ဢသၢၵ်ႈ 22 ၼေႃႈ။ 8 2 16၊ 16 ၵိုတ်း 4၊ 4 5 6 ၼႃႇ။ 1 2 3 4 5 6။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 19 ၼႃႇ 19၊ 8 2 16 မီး 3၊ 1 2 3။ ၵူၼ်းဝၼ်းၽတ်း ဢသၢၵ်ႈ 19 ၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၼႃႇ။ ပီၼႆႉ ၵျေႃႇတင်းပီၼႃႇ မီးၽေး ၵႂႃႇတၢင်းလႂ်ၵေႃႈလႆႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၼႃႇ။ ဢလူဝ်း ၶႅမ်ႉတႄႉတႄႉ ၵျေႃႇတႄႉတႄႉၼႃႇ ၵျေႃႇတႄႉတႄႉ။ ထူၺ်ႈၸႂ်ပၼ်တၢၼ်းၼွင်ႉ ၵျေႃႇတႄႉတႄႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 24 ၼေႃႈ။ ဢလူဝ်း ဢၼ်ၼႆႉ လူဝ်ႇတၢင်ႇၸွမ်းတေႃႇသၢၵ်ႈၸေႈၵမ်းလဵဝ်ၼႆႉ ၵူၼ်းဝၼ်းတိတ်ႉၼႆႉ။ ဢသၢၵ်ႈ 24 ၼႆႉၼႃႇ 8 3 24 မၼ်းမီးသင်ဢႃႈ ဢသၢၵ်ႈမူတ်းဢႃႈ။ လၢပ်ႈၵေႃႈဢမ်ႇမီး ၸူဝ်ႈၵေႃႈဢမ်ႇလီ ၶၼ်ႇထႃႇ သိုပ်ႇ လူဝ်ႇတႆႈတဵၼ်းသိုပ်ႇၶၼ်ႇထႃႇ လူဝ်ႇတႆႈတဵၼ်းသိုပ်ႇဢႃႇယုၼႃႇ။ လႄႈၵေႃႈ ပွႆႇပႃဢသၢၵ်ႈၸေႈ ပွႆႇပႃယဵၼ်ႇ 26 တူဝ်ၼႃႇ ပွႆႇပႃယဵၼ်ႇ 26 တူဝ်။ ปีนี้อายุเท่าไหร่แล้วครับ อายุเท่าไหร่แล้วครับ 1986 မႃး။ ဢႃးလူဝ်း ဢႃႇယု 37 ယဝ်ႉၼႃႇ၊ ဢႃႇယု 37 ယဝ်ႉဢႃႈ။ ဢႃႇယု 37 ယဝ်ႉၼႃႇ။ မိူဝ်ႈၵႆႈ မီးၵူၼ်းၵေႃႉထၢမ်မႃး 1986 อายุเท่าไหร่แล้วครับ ၼႆဝႃႈ။ อายุ 36 ปีแล้วครับ 37 ปีแล้วครับ။ ဢဝ် ၵျေႃႇတႄႉႁႄႉ ပတ်ႉပၼ် ထူၺ်ႈၸႂ်ပၼ်တၼ်းၵၼ်ၼႃႇ မႃးၼမ်တႄႉဝႃႈ။ ၵမ်းၼႆႉ မႃး ဢၢၼ်ႇထႅင်ႈၵွင်ႈ။ မႃး တႅမ်ႈမႃးလႄႈ။ မိူဝ်ႈလဵဝ်ၼႆႉ ပႂ်ႉၼႆႉ ပႂ်ႉၵူၼ်းထၢမ်ၼႆႉ။ မႃး တႅမ်ႈမႃး တႅမ်ႈမႃး ၽႂ်လႆႈတေထၢမ် တႅမ်ႈမႃးလႄႈ။ ဢၼ်တႅမ်ႈမိူဝ်ႈၵႆႈၼႆႉ ဢမ်ႇႁၼ်ၼႃႇဝႃႈ မၼ်းပူၼ်ႉၶၢမ်ႈၵႂႃႇ ဢိူဝ်ႈ တႅမ်ႈမႃးမႂ်ႇလႄႈ။ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈဢမ်ႇပႃးလူင် ဝၼ်းပုတ်ႉလႃႈလႄႈ တႅမ်ႈတူၺ်းလႄႈလႃႈ။ တႅမ်ႈၸေးၸုင်ႇၸုင်ႇ ဢေႃႈ ၵေႃႈသူင်ႇဢႃႈ။ ဢသၢၵ်ႈႁေ ဝၼ်းၵိူတ်ႇႁေ တႅမ်ႈတင်း ၵူၼ်းဝၼ်းၵျႃႇတေး တထွင်ႇတူင်ႇယႃႇ သႄႇၶု။ ဢသၢၵ်ႈ 74 ၶႃႈ။ တထွင်ႇတူင်ႇယႃႇ သႄႇၶုၼႆႉ ဢသၢၵ်ႈ 74 ၼႃႇ။ ဢိူဝ်ႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 25 ဢၼ်ၼႆႉ လူဝ်ႇလႆႈတႆႈတဵၼ်းၸူဝ်ႈၼႃႇ၊ ၸူဝ်ႈဢမ်ႇလီ လူဝ်ႇမီးၸူဝ်ႈ။ ယဝ်ႉၵေႃႈ သိုဝ်ႉၶဝ်ႈသၢၼ်ၵႂႃႇလူႇၵျွင်းထူင်လူင်ၼႃႇ၊ ၼိုင်ႈထူင် 1,500 သိုဝ်ႉၶဝ်ႈသၢၼ်ၵႂႃႇလူႇၵျွင်းမုၼ်ၸဝ်ႈ၊ ယဝ်ႉၵေႃႈ သိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈႁႂ်ႈၼႃႇ။ ပေႃးဢမ်ႇလူႇၼႆ ၸူဝ်ႈၵေႃႈဢမ်ႇမီး လူႇၵေႃႈဢမ်ႇလူႇၼႆၵေႃႈ တေလႆႈၽိတ်းၵၼ်တင်းပီၼၼ်ႉၼႃႇ၊ ၽိတ်းမေႃးၵၼ် မီးသူပ်းမီးၵႂၢမ်းဢႃႈ၊ မီးသူပ်းမီးၵႂၢမ်းတင်းပီဢႃႈ။ บ้านอยู่ไหนคะ ถ้ามีเวลาจะไปเที่ยวหา บ้านอยู่เชียงใหม่ครับ อยู่เชียงใหม่ครับ ถึงเชียงใหม่โทรหาเลยนะ မႂ်ႇသုင်ၶႃႈ ပေႃႈသြႃႇ လွင်ႈၼႃႈႁိူၼ်း ၶႂ်ႈႁူႉ။ ဢသၢၵ်ႈ 33၊ 33 ၼႆႉ ၸူဝ်ႈဢမ်ႇလီ ၽိတ်းၵၼ်တင်းပီဢႃႈ ၼႃႇ ၽိတ်းၵၼ်တင်းပီဢႃႈ။ ပေႃးဢမ်ႇၶႂ်ႈၽိတ်းၵၼ်ၵေႃႈ သိုဝ်ႉၶဝ်ႈသၢၼ်ထူင်လူင် ထူင်လူင် ၼိုင်ႈထူင် 1,500 ၼႆႉ သိုဝ်ႉႁႂ်ႈၵႂႃႇလူႇၵျွင်းမုၼ်ၸဝ်ႈ၊ ၵႂႃႇသိုဝ်ႉၶဝ်ႈသၢၼ်ၵႂႃႇလူႇၵျွင်းမုၼ်ၸဝ်ႈၼိုင်ႈထူင်၊ ၵေႃႈသိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈသွင်ၽိုၼ်ၼႃႇ။ ပေႃးၸိူင်ႉၼၼ် တေဢမ်ႇၽိတ်းၵၼ်ၼႃႇ။ ယဝ်ႉၵေႃႈ တႆႈတဵၼ်းၸူဝ်ႈႁေၼႃႇ မီးၸူဝ်ႈႁေ 097 578 25496 ဢၼ်ၼႆႉလီယူႇၶႃႈ။ วันอาทิตย์ อายุ 35 ပီၼႆႉ ၸူဝ်ႈဢမ်ႇလီၼႃႇ။ ဝၼ်းဢႃးတိတ်ႉ ဢသၢၵ်ႈ 35 ၼႆႉ ၽိတ်းၵၼ်တင်းပီဢႃႈ၊ ၽိတ်းၵၼ်မေႃးၵၼ်ၼႃႇ၊ တွမ်သူပ်းတွမ်ၵႂၢမ်းၼႃႇ။ သိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇမုၼ်ၸဝ်ႈ ယဝ်ႉၵေႃႈ သိုဝ်ႉၽႃႈဝႆသွင်ဝႆၼႃႇ၊ မိူဝ်းလူႇႁေ။ ပေႃးၸိူင်ႉၼၼ် လႆႈပူၼ်ႉတင်းလွင်ႈၽိတ်းၵၼ်မေႃးၵၼ်ၼႃႇ။ ၵူၼ်းဝၼ်းၸၼေႇ ဢသၢၵ်ႈ 18၊ 8 2 16 မီးသွင်။ ပီၼႆႉၵျူဝ်းလီ ၵူၼ်းဝၼ်းၸၼေႇ ဢသၢၵ်ႈ 18 ၵျူဝ်းလီ တၢင်းႁၵ်ႉၵေႃႈလီ တႆးၵေႃႉၵေႃႈလီၼႃႇ ၵျူဝ်းလီလၢပ်ႈလီၵႃႈ။ မႃးထႅင်ႈၵေႃႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 49 ၼႃႇ ပီၼႆႉ မႄးၵျူဝ်းႁႂ်ႈၼႃႇ ၵျူဝ်းလီ။ ၵူၼ်းဝၼ်းသဝ် ဢသၢၵ်ႈ 49 ၼႃႇ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်းၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈ ပီၼႆႉမီးၶေႃႉၼႃႇ ယႃႇပေၶေႃႈလူတ်ႉဝႆးၼႃႇ ယႃႇပေၶေႃႈၵႃး ယႃႇပေၶေႃႈဝႆး လူတ်ႉၶိူင်ႈ ယႃႇပေၶေႃႈဝႆး ၸၢင်ႈၺႃးလူတ်ႉလူမ်ႉ လူတ်ႉပိၼ်ႈ ၸိူင်ႉၼႆ။ ၵူၼ်းဝၼ်းၽတ်း ဢသၢၵ်ႈ 54 ၼေႃႈ 15 လီ 40 6 လီ 40 မီးတူဝ်ႁူၵ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 54 ပီၼႆႉ ၵျူဝ်းလီၶႃႈ တႆႈတဵၼ်းၵျူဝ်း သိုဝ်ႉၶဝ်ႈသၢၼ် ၵႂႃႇလူႇၵျွင်းမုၼ်ၸဝ်ႈ သိုဝ်ႉထူင်လူင်လူင် ထူင် 1,500 ၼၼ်ႉၼႃႇ သိုဝ်ႉၶဝ်ႈသၢၼ်ထူင်လူင် ထူင်ယႂ်ႇယႂ်ႇ ၵႂႃႇလူႇၵျွင်းမုၼ်ၸဝ်ႈ ၼိုင်ႈထူင် ယဝ်ႉၵေႃႈ သိုဝ်ႉၽႃႈဝႆသွင်ဝႆ ၵႂႃႇလူႇမုၼ်ၸဝ်ႈ မုၼ်ၸဝ်ႈထဝ်ႈထဝ်ႈႁႂ်ႈၼႃႇ တေလႆႈယူႇလီၵိၼ်ဝၢၼ် ယဝ်ႉၵေႃႈ တေဢမ်ႇလႆႈၽိတ်းၵၼ်ၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 24 ပီၼႆႉ တၢင်ႇသွမ်းတေႃႇသၢၵ်ႈၸေးၼႃႇ တၢင်ႇသွမ်းတေႃႇသၢၵ်ႈၸေး ပီၼႆႉမၼ်းလၢပ်ႈၵေႃႈဢမ်ႇႁႅင်း ၵျူဝ်းၵေႃႈဢမ်ႇႁႅင်း။ 0946576576 ဢၼ်ၼႆႉႁႃမႂ်ႇၼႃႇ။ မီးၵူၼ်းထၢမ်မႃး ၵူၼ်းၵိူတ်ႇ 1999 ၼႆႉၼႃႇ ဢသၢၵ်ႈလႆႈ 24 ပီၼႃႇ ဢသၢၵ်ႈ 24 ပီ။ ဢသၢၵ်ႈ 24 ပီၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ပီၼႆႉ ၵျူဝ်းဢမ်ႇလီၼႃႇ။ ဢဝ်သွၵ်းတိၼ်ၵဝ်ႇၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် သိူဝ်ႈၵဝ်ႇ ၵူၼ်ၵဝ်ႇၼႃႇ ၵႂႃႇပႅတ်ႈလွင်ႈၼမ်ႉၵၢင်ၶိုၼ်း 10 မူင်းၼႃႇ ၼႂ်းဝၼ်းသဝ် တေလႆႈပူၼ်ႉတၢင်းမႆႈ။ ယဝ်ႉၵေႃႈ ၶီႇၵႃး ယႃႇပေၶီႇဝႆး ႁေႃႈၵႃး ႁေႃႈလူတ်ႉ ယႃႇပေႁေႃႈဝႆး လူတ်ႉၶိူင်ႈၵေႃႈယဝ်ႉ လူတ်ႉယူၼ်းၵေႃႈယဝ်ႉ ယႃႇပေႁေႃႈဝႆးၼႃႇ ၸၢင်ႈၺႃးၽေးပီၼႆႉ။ ၶူဝ်းလဵင်းၵေႃႈ ၸၢင်ႈႁၢႆ ၸႂ်သုၵ်ႉသၵ်ႉ ၼွၼ်းလပ်း ပီႈၼွင်ႉမႅၼ်ႈၵၼ် ၸိူဝ်းၼႆႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 48 15 လီ 40 6 လီ 40 ဢၼ်ၼႆႉ တၢင်ႇသွမ်းတေႃႇသၢၵ်ႈၸေးၼႃႇ ပီၼႆႉ ၵျူဝ်းဢမ်ႇလီ ယဝ်ႉၵေႃႈ လၢပ်ႈၵေႃႈဢမ်ႇမီး တႆႈတဵၼ်းၵျူဝ်းႁေ ယဝ်ႉၵေႃႈ တႆႈတဵၼ်းၽုၺ်ႇလၢပ်ႈႁေလႄႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်ၼႃႇ ၵျူဝ်းလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ သိတ်ႉလီလီ တူင်ႇသႅၼ်ၼိတ်ႉ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵျူဝ်းၵေႃႈလီၶႃႈ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 31 ၼေႃႈ 8 3 24 မီးၸဵတ်းၼေႃႈ မီးၸဵတ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ပီၼႆႉ တၢင်းႁၵ်ႉလီၼႃႇ တၢင်းႁၵ်ႉလီ တၢင်းႁၵ်ႉတၢင်းပႅင်းလီ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ မင်္ဂလာပါ ဢႅင်ႇၵႃႇ 45 ၼိတ်ႉ ဢႅင်ႇၵႃႇ 45 15 40 ၵိုတ်းႁႃႈ ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ၵဵဝ်ႇဢမ်ႇလီၼႃႇ ၵူၼ်းဢၢင်ႇၵႃႇ ဢသၢၵ်ႈ 45 ႁဵတ်းၶဝ်ႈယႃႇၵူႈလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ယဝ်ႉၵေႃႈ ပွႆႇႁွႆ 4 ၵီႇလူဝ်ႇၼႃႇ။ ၸိူင်ႉၼႆၵေႃႈ တေလွတ်ႈၽေး ပၢႆးယူႇလီ ပီၼႆႉ ႁႂ်ႈယူႇလီၵိၼ်ဝၢၼ်ၼႃႇ။ ပေႃးႁဵတ်း ယႃႇတႄႇယႃႇၶႄႇယဝ်ႉၵေႃႈ တေလႆႈယူႇလီၵိၼ်ဝၢၼ်ၼႃႇၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 41 ၼႃႇ။ ပီၼႆႉ လူဝ်ႇလႆႈလူႇလိၵ်ႈ ပႄႇရၵၢတ်ႈ သၢမ်ၵွင်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 41 ၼႆႉ လူဝ်ႇလႆႈလူႇလိၵ်ႈ ပႄႇရၵၢတ်ႈ သၢမ်ၵွင်။ တီႈႁိူၼ်းပေႃႈသြႃႇၼႆႉၶၢႆ မႃးသိုဝ်ႉတီႈၼႆႈၵႂႃႇလူႇ လူႇလိၵ်ႈ ပႄႇရၵၢတ်ႈ သၢမ်ၵွင်။ ပေႃးဢမ်ႇလႆႈလူႇၼႆ ၼႃႈႁိူၼ်း ၵူၼ်းၼႂ်းႁိူၼ်းၵေႃႈ ဢမ်ႇမႅၼ်ႈၵၼ် ယဝ်ႉၵေႃႈ ၶူဝ်းလဵင်းၸၢင်ႈႁၢႆ ယဝ်ႉၵေႃႈ ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်း ပီႈၼွင်ႉၵၼ်ၵေႃႈ ဢမ်ႇမႅၼ်ႈၵၼ် ယဝ်ႉၵေႃႈ လႆႈသတိ လွင်ႈမီးၽေး ၽေးၵိုင်ႉၵၢင်ႉၼႃႇ ၽေးၵိုင်ႉၵၢင်ႉ လွင်ႈၶပ်းလူတ်ႉ ယႃႇပေၶပ်းဝႆး ၶပ်းလူတ်ႉၶိူင်ႈၵေႃႈလီ ၶပ်းလူတ်ႉယူၼ်းၵေႃႈလီ ယႃႇပေၶပ်းဝႆး ၵႂႃႇလွႆးလွႆး မႃးလွႆးလွႆးၼႃႇ ၵႂႃႇသတိ မႃးသတိ ၼင်ႇႁိုဝ်တေလွတ်ႈၽေးၼႃႇ။ လူဝ်ႇလႆႈလူႇလိၵ်ႈ ပႄႇရၵၢတ်ႈ သၢမ်ၵွင်ၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 43 ပီၼႆႉၼႆႉ လူဝ်ႇလႆႈလူႇၶဝ်ႈသၢၼ် ထူင်လူင်ၼိုင်ႈထူင် ၽႃႈဝႆသွင်ၽိုၼ်ၶႃႈ။ သိုဝ်ႉၵႂႃႇလူႇမုၼ်ၸဝ်ႈၼႃႇ ၵႂႃႇလူႇၵျွင်းမုၼ်ၸဝ်ႈ ၶဝ်ႈသၢၼ်ၵေႃႈ ၵႂႃႇလူႇၵျွင်းမုၼ်ၸဝ်ႈ ၽႃႈဝႆတင်းၶဝ်ႈသၢၼ်။ ပီၼႆႉ ပေႃးဢမ်ႇလႆႈလူႇၼႆ တေၽိတ်းၵၼ်ၼႃႇ ၽိတ်းၵၼ်တင်းပီၼႃႇ။ ၼင်ႇႁိုဝ်တေလီၵေႃႈ လူႇတၢၼ်းၼႆႉ ပေႃးလူႇၼႆ ဢမ်ႇပဵၼ်လႆႈ ၼႆၵေႃႈ တႆႈတဵၼ်းၵျူဝ်ႇႁေၵေႃႈလႆႈၼႃႇ။ မၼ်းလူဝ်ႇလႆႈႁဵတ်းမဵဝ်း ပေႃးဝႃႈၸူဝ်ႈဢမ်ႇလီ 0992476476 ဢၼ်ၼၼ်ႉဢမ်ႇလီၶႃႈ ႁႃမႂ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ၼႃႇ 39 သိတ်ႉလႄႈ လီတူင်ႇသၼိတ်ႉ ၵေႃႈတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 39 ၼႆႉ ၵျူဝ်ႇလီယူႇၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ လီတင်းပီၶႃႈ လီၵူႈမဵဝ်းၶႃႈၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 38 သိတ်ႉ ငၢႆႈလီတေသႄႉ ဢမ်ႇၸႂ်ႈ သိတ်ႉလႄႈ လီတူင်ႇသၼိတ်ႉ ၵေႃႈတူဝ်ႁူၵ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 38 ၵျူဝ်ႇလီၶႃႈၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ၊ ယူႇလီၵိၼ်ဝၢၼ်တင်းပီၶႃႈ။ 097 ၵႂၢင်ႈလႄႈလႃႈ ႁၼ်ဢဝ်။ 0635939880 ၼႆႉ ႁႃမႂ်ႇၶႃႈ။ မႂ်ႇသုင် တၼိၼ်းလႃႇ လေးသႅၼ်ၼိတ်ႉ သိတ်ႉငၢႆးလီလေးသႄႈ ပီၼႆႉ ၵျူဝ်ႇဢမ်ႇလီၼႃႇ။ သိုဝ်ႉၶဝ်ႈသၢၼ် ထူင်ယႂ်ႇယႂ်ႇ ၵႂႃႇလူႇၵျွင်းမုၼ်ၸဝ်ႈ ၼိုင်ႈထူင် ယဝ်ႉၵေႃႈ သိုဝ်ႉၽႃႈဝႆသွင်ဝႆ ၵႂႃႇလူႇၵျွင်းမုၼ်ၸဝ်ႈႁေ ယၢတ်ႇၼမ်ႉႁေၼႃႇ။ ပေႃးဢမ်ႇလႆႈလူႇၵေႃႈ တေၽိတ်းၵၼ်တင်းပီ ပီၼႆႉ။ ၼင်ႇႁိုဝ်တေဢမ်ႇလႆႈၽိတ်းၵၼ်ၵေႃႈ ၵႂႃႇလူႇၵႂႃႇတၢၼ်း၊ ပေႃးပဵၼ်လႆႈၵေႃႈလူႇ၊ ပေႃးဢမ်ႇပဵၼ်လႆႈၵေႃႈ တႆႈတဵၼ်းၵျူဝ်ႇႁေၵေႃႈလႆႈၼႃႇ။ ပေႃးလူႇတၢၼ်းၼႆ သဵင်ႈၼမ်ၼႃႇၵေႃႈ ၵႂႃႇလူႇ တႆႈတဵၼ်းၵျူဝ်ႇႁေ တူဝ်ၼိုင်ႈၼႃႇ။ ၵျူဝ်ႇဢမ်ႇလီ။ ဝၼ်းၽတ်း ဢသၢၵ်ႈ 41 ၶႃႈ၊ လီယူႇၶႃႈ ပီၼႆႉ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 27၊ 8 3 24 မီး 3၊ 1 2 3။ ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ်ၼႃႇ၊ သွၵ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇၼႆႉ ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ၊ ႁႂ်ႈၺႃးဝၼ်းသဝ်ဝၼ်း ယၢမ်း 10 မူင်းၵၢင်ၶိုၼ်းၼႃႇ။ ႁဵတ်းၸိူင်ႉၼၼ် တၢင်ႇၵႆ ပူၼ်ႉတၢင်းမႆႈၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 49 ပီၼႆႉ ၵျူဝ်ႇလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းၵိူတ်ႇဝၼ်းသုၵ်း 48 လူဝ်ႇတၢင်ႇသွမ်းတေႃႇသၢၵ်ႈသေႇၶႃႈ။ တၢင်ႇသွမ်းတေႃႇသၢၵ်ႈသေႇ။ ၵူၼ်းဝၼ်းၽတ်း ဢသၢၵ်ႈ 43 ၼႃႇ။ ၵျူဝ်ႇလီၶႃႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈ။ ယဝ်ႉၵေႃႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 32 ၼေႃႈ။ ပီၼႆႉ တၢင်ႇသွမ်းတေႃႇသၢၵ်ႈသေႇၼႃႇ၊ ပီၼႆႉ မီးလၢပ်ႈၵႄႈ လၢပ်ႈဢမ်ႇလီ တၢင်ႇသွမ်းတေႃႇသၢၵ်ႈသေႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 25 ပီၼႆႉ တႆႈတဵၼ်းၵျူဝ်ႇႁႂ်ႈၼႃႇ ၵျူဝ်ႇဢမ်ႇလီ။ ယဝ်ႉၵေႃႈ တႆႈတဵၼ်းၽႅင်းတႅင်ႇလူႇ ဢသၢၵ်ႈသေႇ တီႈၽြႃးပဵၼ်ၸဝ်ႈ ပီၼႆႉ ၵျူဝ်ႇဢမ်ႇလီ။ ၵူၼ်းဝၼ်းၽတ်း ဢႃႇယု 39 ၵိုတ်းတူဝ်ၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၵျူဝ်ႇလီယူႇၶႃႈ ပီၼႆႉ။ ၵူၼ်းဝၼ်းၽတ်း ဢသၢၵ်ႈ 39 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ဝၼ်းၸၼေႇ ဢသၢၵ်ႈ 18 ၼေႃႈ၊ 8 2 16 မီးသွင် 1 2 ၼေႃႈ။ ၵျူဝ်ႇလီယူႇၶႃႈ ပီၼႆႉ ၵျူဝ်ႇလီယူႇၼႃႇ။ ၵူၼ်းၵိူတ်ႇဝၼ်းသဝ် 43 ၼိုင်ႈ သွင် သၢမ် ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 43 ပီၼႆႉ ပွၵ်ႈထီႇၼႃႇ။ 0944485479 ဢၼ်ၼႆႉလီၶႃႈ။ သႃႇထု သႃႇထုၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 25 ပီၼႆႉ ၵျူဝ်ႇဢမ်ႇလီ ၵျူဝ်ႇဢမ်ႇလီ။ တႆႈတဵၼ်းၵျူဝ်ႇႁေ ယဝ်ႉၵေႃႈ သိုဝ်ႉၶဝ်ႈသၢၼ်ၵႂႃႇလူႇၵျွင်းမုၼ်ၸဝ်ႈ သိုဝ်ႉၽႃႈဝႆလူႇမုၼ်ၸဝ်ႈ ၸိူင်ႉၼႆ။ ပေႃးဝႃႈ ၵျူဝ်ႇဢမ်ႇလီၼႆ ၵႆႉၽိတ်းၵၼ်မေႃးၵၼ် မီးလိူင်ႈမီးလၢဝ်း မီးပၼ်ႁႃၼမ်ၼႃႇ။ ပုတ်ႉထႁူး ဢသၢၵ်ႈ 53 10 5 40 10 9 48 49 50 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ ၵျူဝ်ႇလီၶႃႈ။ ၵူၼ်းမၼ်းပုတ်ႉထႁူး ဢသၢၵ်ႈ 53 ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵူၼ်းဝၼ်းပုတ်ႉ 42 ဝႃႈ ပီၼႆႉဢမ်ႇလီၶႃႈ ပီၼႆႉၵျူဝ်ႇဢမ်ႇလီ။ ဝႆႉသတိ ယႃႇပေၶီႇၵႃး ၶီႇလူတ်ႉၶိူင်ႈ ယႃႇပေၵႂႃႇဝႆး ယႃႇပေႁေႃႈဝႆးၼႃႇ။ ၶီႇလွႆးလွႆး ၵႂႃႇလွႆးလွႆး ၵႂႃႇတၢင်းလႂ်ၵေႃႈ ၵႂႃႇသတိ မႃးသတိၼႃႇ။ ဢဝ်ၶႅပ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ်ၼႃႇ သွၵ်ႈတိၼ်ၵဝ်ႇ သိူဝ်ႈၵဝ်ႇ ၵူၼ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉႁေ။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ၼေႃႈ၊ 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ လီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 25 ၼႃႇ ပီၼႆႉ တၢင်းႁၵ်ႉလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 33 ပီၼႆႉ လူဝ်ႇလႆႈလူႇလိၵ်ႈ ပဵၼ်ဢၵၢတ်ႈသၢမ်ၵွင်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 33 လူဝ်ႇလႆႈလူႇလိၵ်ႈ ပဵၼ်ဢၵၢတ်ႈသၢမ်ၵွင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 54 10 5 40 10 9 48 49 50 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 54 ၼႃႇ လီယူႇၶႃႈ။ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၼႃႇ ယူႇလီၵိၼ်ဝၢၼ်ၶႃႈ လီတင်းပီၶႃႈ။ ၵူၼ်းဝၼ်းပုတ်ႉ 32 တၢင်ႇသွမ်းတေႃႇသၢၵ်ႈၸေႊၼႃႇ ၸူမ်လီ တႆႈတဵၼ်းသိုပ်ႇၶၼ်ႇထႃႇ တႆႈတဵၼ်းသိုပ်ႇဢႃႇယုႁေၼႃႇ။ ၵူၼ်းဝၼ်းတိတ်ႉ 42 12 ၼႆႉၸူဝ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၶႃႈ။ ၵူၼ်းဝၼ်းပုတ်ႉ 23 8 2 16 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 23 ပီၼႆႉ ၸူဝ်ႈၵေႃႈလီၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 35 ၵိုတ်းသၢမ် ၼိုင်ႈ သွင် သၢမ် ပီၼႆႉ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 35 တႆႈတဵၼ်းၸူဝ်ႈႁေၼႃႇ။ ယဝ်ႉၵေႃႈ ဢဝ်သွၵ်ႉတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ယႃႇပေၶီႇၵႃးဝႆးၼႃႇ ၶီႇၵႃးၶီႇလူတ်ႉၶိူင်ႈ ယႃႇပေၶီႇဝႆး ၸၢင်ႈၺႃးလူတ်ႉလူမ်ႉပီၼႆႉ ၶူဝ်းလဵင်းၸၢင်ႈႁၢႆ ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်း ၵူၼ်းၼႂ်းႁိူၼ်းၵေႃႈ ဢမ်ႇမႅၼ်ႈၵၼ်ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 20 ၼႆႉ 8 2 16 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ၼႆႉ တူဝ်လႆႈလူႇလိၵ်ႈ ပႄႇတၵၢတ်ႈ သၢမ်ၵွင် ယဝ်ႉၵေႃႈ လူႇသိုဝ်ႉၽြႃး ၵႂႃႇလူႇၵျွင်းၼိုင်ႈသူႇၼႃႇ။ ပီၼႆႉယူႇ မၼ်းၸၢင်ႈယူႇဢမ်ႇလီ ၵူၼ်းၵေႃႉၼႆႉ ၸၢင်ႈမီးယေႃးၵႃႇ ပဵၼ်တၢင်းပဵၼ်ၼႃႇ။ ပေႃးပဵၼ်မႃးၼႆ ၵိုင်ႉၵၢင်ႉႁေၵေႃႈပဵၼ် ယဝ်ႉၵေႃႈ သဵင်ႈငိုၼ်းၼမ်။ လူဝ်ႇလူႇၽြႃး ၽြႃးတွင်းၼႆႉ သိုဝ်ႉၶႅမ်ႉၶႅမ်ႉ ၽြႃးတွင်းၵႂႃႇလူႇတီႈၵျွင်းသူႇၼႃႇ။ ယဝ်ႉၵေႃႈ လိၵ်ႈပႄႇတၵၢတ်ႈ သၢမ်ၵွင်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 54 54 သိတ်ႉငႃး လီသႄႇသိတ်ႉ ၶဝ်ႈလီသႄႇသိတ်ႉ လီသႄႇသိတ်ႉ လီသႄႇၵူဝ်ႇ ငႃးသႄႇ ၵိုတ်းတူဝ်ႁႃႈ မႃး ၸႂ်ႈ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 54 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 54 ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ၊ တူဝ်ၵျေႃႇၸႂ်ၵျေႃႇၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 33 လူဝ်ႇတႆႈတဵၼ်းၸူဝ်ႈၶႃႈ၊ တႆႈတဵၼ်းဢသၢၵ်ႈၸေး လူႇတၢၼ်းၽြႃးပဵၼ်ၸဝ်ႈႁေ။ ၵူၼ်းဝၼ်းပုတ်ႉ 47 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 47 ပီၼႆႉ ၸူဝ်ႈလီ လၢပ်ႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈ၊ တၢင်းႁၵ်ႉလီ။ ၵူၼ်းဝၼ်းပုတ်ႉ 37 ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 28 ၼႃႇ၊ 8 3 24၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 လူဝ်ႇလႆႈလူႇလိၵ်ႈ ပႄႇတၵၢတ်ႈ သၢမ်ၵွင်၊ ယဝ်ႉၵေႃႈ လူဝ်ႇလႆႈလူႇမွၵ်ႇမူဝ် 19 မွၵ်ႇ 19 လူင်ၼႃႇ။ ပီၼႆႉၼႆႉ သုၵ်ႉသၵ်ႉ ပီၼႆႉ။ ၵူၼ်းဝၼ်းသဝ် ဢသၢၵ်ႈ 18၊ 8 2 16၊ မီးသွင်။ ၼိုင်ႈ သွင် ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 18 ၸူဝ်ႈလီၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 35၊ သိတ်ႉ လေး လီ တူင်ႇသႄႇ ၼိတ်ႉ ၵိုတ်းသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တေလႆႈသိုဝ်ႉၶမ်းၼႃႇ ၶမ်းတေလႆႈၼမ် ၵၢၼ်ၵႃႉၵၢၼ်ၶၢႆၵေႃႈလီ တေလႆႈလုၵ်ႈလၢင်းလီ လႆႈလုၵ်ႈလီလၢင်းမျၢတ်ႈ ၵေႃႈလႆႈၶမ်းၼႃႇ ၶမ်းၵေႃႈတေလႆႈသိုဝ်ႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46 ၼေႃႈ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸူဝ်ႈလီယူႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46 ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ၵႂႃႇတႃႈၵႂႃႇတၢင်းၵေႃႈၸူဝ်ႈ လႆႈၵိၼ်ဢၼ်လီဢၼ်ဝၢၼ် လႆႈၵိၼ်တၢင်းၵိၼ်ဝၢၼ် တၢင်းၵိၼ်ဢႃႁၢၼ်တီႈႁဝ်းၵျိူၵ်ႈၼၼ်ႉၼႃႇ လႆႈၵိၼ်ဢၼ်လီဢၼ်ဝၢၼ်ၼႃႇ ပီၼႆႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ၼႃႇ 8 2 16 မီးၸဵတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ၼႆႉ လူဝ်ႇလႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼႃႇ လူဝ်ႇမႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် လႄႈဢဝ်ၵႂႃႇလူႇတီႈၵျွင်း။ ပီၼႆႉသုၵ်ႉသၵ်ႉ ပီၼႆႉၼႃႇ။ ၵူၼ်းဝၼ်းပုတ်ႉၼေႃႈ ဢသၢၵ်ႈ 36 ၼေႃႈ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ 36 ၼႆႉ လူဝ်ႇလႆႈလူႇၽြႃးတွင်းၼိုင်ႈသူႇၼႃႇ သိုဝ်ႉႁဵဝ်ႈဢဝ်ၵႂႃႇလူႇၵျွင်းၼႃႇ ယဝ်ႉၵေႃႈ မႃးလူႇလိၵ်ႈပိတၵၢတ်ႈသၢမ်ၵွင်။ ပီၼႆႉၸၢင်ႈပဵၼ်ယေႃးၵႃႇၼႃႇ ဝႆႉသတိပၢႆးယူႇလီ ယႃႇပေၵိၼ်ၵၼ်ၼုင်ႈၵႂႃႇ ယႃႇပေၵိၼ်ၶွင်လွင်းၶွင်မွင် ယႃႇပေၵိၼ်ဢၼ်မွင်ဢၼ်လွင်းၼႃႇ။ ၵႂၢမ်းတႆးပိူၼ်ႈဝႃႈ ၶွင်မွင်ၶွင်လွင်းၼႆႉ ထူဝ်ႇၽူးယၼ်ၶဝ် ၽၵ်းၵၢတ်ႇယၼ်ၶဝ် လဝ်ႈၶဝ် ပီႇယႃႇၶဝ် ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၶွင်မွင်ၶွင်လွင်းၼႃႇ။ ၵႂၢမ်းတႆးဝႃႈႁိုဝ် ဢၼ်မွင် ဢၼ်မွင် ဢၼ်မွင်ၼႆႁႃႉ ဢၼ်မွင် ဢၼ်မွင် ယႃႇပေၵိၼ်ၼႃႇ။ ပေႃးၵိၼ်ၵေႃႈ တေပဵၼ်ယေႃးၵႃႇၼၼ်ႉၼႃႇ ယႃႇပေၵိၼ်ၼႃႇ ပီၼႆႉ။ ၵူၼ်းဝၼ်းသဝ် ဢသၢၵ်ႈ 38 သီႇတေလီတူင်ႇသႅၼ်ၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 38 ပီၼႆႉ တၢင်းႁၵ်ႉလီ လႆႈလူတ်ႉမႂ်ႇ လႆႈၵႃးမႂ်ႇ ၵၢၼ်ငိုၼ်းလီ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၸူဝ်ႈလီလၢပ်ႈလီတင်းပီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 25 ၼႃႇ ၵေႃႉၼႆႉၼႆႉ လူဝ်ႇလႆႈလူႇတဵၼ်း ဢသၢၵ်ႈၸေႇ ယဝ်ႉၵေႃႈ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင်ၵႂႃႇလူႇၼႃႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 57 ၸူဝ်ႈလီယူႇၼႆႉ ၸူဝ်ႈလီယူႇၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 57 ၼႆႉၼႃႇ ၸူဝ်ႈလီယူႇ။ ၵူၼ်းဝၼ်းတိတ်ႉ ဢႃႇယု 60 ၼေႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတိတ်ႉ ဢႃႇယု 60 ၼႆႉၼႃႇ လူဝ်ႇလႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼႃႇ။ သိုဝ်ႉလိၵ်ႈပိတၵၢတ်ႈသၢမ်ၵွင်ၵႂႃႇလူႇ။ ၵူၼ်းဝၼ်းသုၵ်း ဢသၢၵ်ႈ 42 ၼေႃႈ။ ဢၼ်ၼႆႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းမီးပၼ်ႁႃ ၼႃႈၵၢၼ်မီးပၼ်ႁႃ လူဝ်ႇလႆႈလူႇတဵၼ်း ဢသၢၵ်ႈၸေႇ ယဝ်ႉၵေႃႈ လူႇလိၵ်ႈပိတၵၢတ်ႈသၢမ်ၵွင်ၼႃႇ။ ၵူၼ်းဝၼ်းသဝ် 43 ၼေႃႈ။ ပီၼႆႉ ပွၵ်ႈထီႇ ပီၼႆႉ ၵူၼ်းဝၼ်းသဝ် ဢသၢၵ်ႈ 43 ၼႆႉ ပွၵ်ႈထီႇ တိူဝ်ႉထီႇ ၵမ်းၵမ်းတိူဝ်ႉထီႇ လူဝ်ႇလႆႈႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵျႃႇသပတေး ဢသၢၵ်ႈ 18 8 2 16။ ပီၼႆႉ သဵင်ႈငိုၼ်း သုၵ်ႉသၵ်ႉၼမ်ဢႃႈ။ ပီၼႆႉ လူႇလိၵ်ႈပဵၼ်ဢၵၢတ်ႇသၢမ်ၵွင်ဢႃႈ။ ယဝ်ႉၵေႃႈ ပွႆႇပႃယဵၼ်ႇ 12 တူဝ် ႁဵတ်းၶဝ်ႈယႃႇၵူႈလူႇၵျွင်း ယဝ်ႉၵေႃႈ ပွႆႇႁွႆ 4 ၵီႇလူဝ်ႇ တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ဢမ်ႇလီသေဢိတ်း ၵႃႈတီႈဢသၢၵ်ႈ 18 ပီၼႆႉၼႆႉ ပဵၼ်လုၵ်ႈဢွၼ်ႇၵူၺ်း ပဵၼ်လုၵ်ႈဢွၼ်ႇၵူၺ်း တႄႇဝႃႈ ပၼ်ႁႃၼမ်ဢႃႈ။ ဢသၢၵ်ႈတႄႉ ဢမ်ႇထိုင် 1000 ၵူၺ်းၼႃႇ ပၼ်ႁႃၸၢင်ႈမီး 1000၊ ဢႃႇယုဢမ်ႇပႆႇထိုင် 100 ၵူၺ်းၼႃႇ ပၼ်ႁႃၼႆႉ ၸၢင်ႈမီး 100 ၼႃႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 25 ပီၼႆႉ ၵျေႃႇထူၼ်ႈၼေႃႈ။ ၸိုဝ်ႈသဵင်လီ တႆးၵေႃႉလီ တႆးၵေႃႉၼမ် ၵူၼ်းႁၵ်ႉၼမ် ၵူၼ်းၸွႆႈၼမ် ၵူၼ်းထွၵ်ႈၵူၼ်းမႃႉၵေႃႈၼမ်။ ဢႃးလူဝ်း ၵူၼ်းၵျႃႇတေး ဢသၢၵ်ႈ 25 ၼႆႉ ပေႃးတၢၼ်ႇၽြႃးဢဵၵ်ႇ ပေႃးပဵၼ်မႄႈယိင်းၵေႃႈ မိူၼ်ၼၢင်းဢဵၵ်ႇဢႃႈ မိူၼ်ၼၢင်းသမီးဢႃႈ မိူၼ်မၢင်းသႃးဢႃႈ ၵျေႃႇထူၼ်ႈဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 29၊ 8 3 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႆႉ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် ၵႂႃႇလူႇတၢၼ်းႁေ ၵျူဝ်းႁၢႆႉဢႃႈ ပီၼႆႉ ၵျူဝ်းႁၢႆႉ။ ၵႂႃႇၶီႇၵႃး ယႃႇပေၶီႇဝႆး၊ ၶီႇလူတ်ႉၶိူင်ႈ ယႃႇပေၶီႇဝႆး၊ ဝႆႉၸႂ်လီလီ ယႃႇပေၵႂႃႇၽိတ်းပိူၼ်ႈ။ ၵႂႃႇတၢင်းလႂ်ၵေႃႈ ၵႂႃႇသတိ မႃးသတိ ၶူဝ်းလဵင်းၸၢင်ႈႁၢႆ။ ဢမ်ႇပေႃးမႅၼ်ႈၵၼ်ၶႃႈ။ ယူႇၸွမ်းၽႂ်ၵေႃႈ ဢမ်ႇပေႃးမႅၼ်ႈ၊ ယူႇၸွမ်းပိူၼ်ႈၵေႃႈ ဢမ်ႇမႅၼ်ႈပိူၼ်ႈ၊ ယူႇၸွမ်းႁဝ်းၵေႃႈ ဢမ်ႇမႅၼ်ႈႁဝ်း ႁႂ်ႈၼႄႇ။ ယူႇၵႃႈလႂ်ၵေႃႈ ဢမ်ႇပေႃးမႅၼ်ႈပိူၼ်ႈၼႃႇ၊ မၼ်းပဵၼ်ၵျူဝ်းပဵၼ်ၼႃႇ။ ၼွၼ်းၽၼ်သိူဝ်၊ သိူဝ်ၼႆႉ ပွင်ႇဝႃႈ ၸဝ်ႈဝၢၼ်ႈၸဝ်ႈမိူင်းၶႃႈ လီဢႃႈ။ ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းႁႂ်ႈလႃႈ လီဢႃႈ။ မႂ်ႇသုင်ၶႃႈ။ ယူႇဢႃႈ။ တေတဵၼ်း ၵိူတ်ႇဝၼ်းသင်ၶႃႈ။ ဢမ်ႇတွင်း ဢမ်ႇသူႈထူပ်းမႃးႁိုင်ၼႃႇလႃႈ။ မိူဝ်ႈၼႆႉ တႆးမိူဝ်ႈၼႆႉ ဝၼ်းၵေႃႈ မႃးလႄႈ လီ မီးဢႃႈ သိူဝ်ႈမီးၼႆႉ ဢေႃႈၶႃႈ ယူႇၶႃႈ ယူႇၶႃႈ ယူႇၶႃႈ။ မိူဝ်ႈဝႃးဢမ်ႇလႆႈၶႃႈ ပတ်ႉပူၼ်ႉ ပတ်ႉဢွၼ်ၼႆႉ လႆႈသွင်ပတ်ႉထပ်းၵၼ်ၼႃႇ မိူဝ်ႈဝႃးၼႆႉဢမ်ႇလႆႈ။ မိူဝ်ႈဝႃး မီးယူႇၵူၼ်းပၼ်မႅၼ်ႈမႅၼ်ႈ သမ်ႉဢမ်ႇလႆႈသိုဝ်ႉၼၼ်ႉၼႃႇ။ ၼၼ်ႉ ပိူၼ်ႈပၼ်မႃး သမ်ႉဢမ်ႇလႆႈသိုဝ်ႉမႅၼ်ႈ။ ဢူဝ်ႇၶေႇ ပေႃးတၼ်းၶဝ်ႈမႃးၼႃႇ ဢၼ်ၼႆႉၼေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ႁွတ်ႈတီႈလႂ်ယဝ်ႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 18၊ 82၊ 16၊ 6၊ 7၊ 8 မီးသွင်ၼေႃႈ။ ၵူၼ်းဝၼ်းၸၼ် ဢႃႇယု 18 ပီၼႆႉ ၸူမ်လီၶႃႈ တႆႈတဵၼ်းၸူဝ်ႈႁႂ်ႈၼႃႇ။ ပေႃးပဵၼ်လႆႈၵေႃႈ သိုဝ်ႉသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇၵျွင်းၼႃႇ ၸူမ်လီ။ ၵူၼ်းဝၼ်းၽတ်း ဢသၢၵ်ႈ 17 ၼႆႉ ပီၼႆႉ ၸူဝ်ႈၵေႃႈလီဢႃႈ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵူၼ်းႁၵ်ႉၼမ် ၵူၼ်းၸွႆႈၼမ် ၸိုဝ်ႈသဵင်လီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 24၊ 83၊ 24 လူႇသွမ်းတေႃႇသၢၵ်ႈၸေႈႁႂ်ႈၼႃႇ ၸူမ်လီ။ ဢဝ်လူးၶႃႈ။ ၼိုင်ႈ သွင် သၢမ် လူဝ်ႇ လူဝ်ႇ လူဝ်ႇ။ 43 မႅၼ်ႈၼႃႇ 43 ၸူမ်လီ။ မီးၽေးၵေႃႈ ၽေးမီး 12 မဵဝ်း။ ဢဝ် လူဝ်ႇတႆႈတဵၼ်းၸူဝ်ႈႁေ ယဝ်ႉၵေႃႈ မႃးသိုဝ်ႉလိၵ်ႈပႄႇလၵၢတ်ႈ သၢမ်ၵွင်ၵႂႃႇလူႇ ယဝ်ႉၵေႃႈ ဢဝ်ၶႅပ်းတိၼ်ၵဝ်ႇၵုင်ႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ယင်းၵေႃႈ တင်းသိူဝ်ႈၽိုၼ် ၵူၼ်ၽိုၼ် သွၵ်းတိၼ်ၵူႈဢႃႈ။ 10 မူင်းၵၢင်ၶိုၼ်း ဝၼ်းသဝ်။ ဢဝ်ၶႃႈ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 37 သိတ်ႉလေးလီ တူင်ႇသႅၼ်ႇၼိတ်ႉ ၵိူတ်ႇတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ဢၼ်ၼႆႉ လူဝ်ႇလႆႈလူႇ လူဝ်ႇလႆႈတၢၼ်း လူဝ်ႇလႆႈမႄးၸူႉ လူဝ်ႇလူႇ ႁဵတ်းၶဝ်ႈယႃႇၵူႈလူႇ ယဝ်ႉၵေႃႈ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ယဝ်ႉၵေႃႈ ပွႆႇႁွႆ 4 ၸွႆႉ 4 ၵီႇလူဝ်ႇၼႃႇ။ ပီၼႆႉ ပၢႆးယူႇလီ လႆႈသတိၼႃႇ လွင်ႈယူႇလီၵိၼ်ဝၢၼ်ၼႃႇ။ ဝၼ်းယႃႇႁူႉ ဢသၢၵ်ႈ 31၊ 83၊ 24၊ 83၊ 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ဢၼ်ယႃႇႁူႉ ဢသၢၵ်ႈ 31 ၼႆႉ လူဝ်ႇလႆႈ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ်ၼႃႇ။ ၶႅပ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇၼႆႉ ၵႂႃႇပႅတ်ႈလွင်ႈၼမ်ႉ ၵႂႃႇပႅတ်ႈလွင်ႈၼမ်ႉ ယၢမ်း 10 မူင်းၵၢင်ၶိုၼ်း ဝၼ်းသဝ်ၼႃႇ ဝၼ်းသဝ်။ ႁဵတ်းၸိူင်ႉၼၼ်ၼႃႇ တေပူၼ်ႉယေႃးၵႃႇတၢင်းမႆႈ ၶေႃႉၵူႈမဵဝ်းမဵဝ်းၵေႃႈတေပူၼ်ႉ။ ယဝ်ႉၵေႃႈ ၶီႇၵႃးၶီႇလူတ်ႉ ယႃႇပေၶီႇဝႆး ယႃႇပေႁေႃႈဝႆး ၵႂႃႇလွႆးလွႆးမႃးလွႆးလွႆးၼႃႇ ၵႂႃႇသတိမႃးသတိၼႃႇ ၸၢင်ႈၺႃးလူတ်ႉလူမ်ႉပီၼႆႉ ၸၢင်ႈမီးၽေးလိူတ်ႈဢွၵ်ႇ ယင်းမီးၽေးၶူဝ်းၶွင်ႁၢႆ ၸႂ်သုၵ်ႉသၵ်ႉ ၼွၼ်းလပ်း ပီႈၼွင်ႉၵၼ် မႅၼ်ႈၵၼ် ၵူၼ်းၼႂ်းႁိူၼ်းထုၵ်ႇၵၼ် မီးပၼ်ႁႃၼမ်ဢေႃႈ။ တင်းမူတ်းမီး 12 မဵဝ်း ဢၼ်လႆႈသတိ ၵေႃႈမႄးၸူႉႁႂ်ႈၼႃႇ ယဝ်ႉၵေႃႈ ႁဵတ်းဢၼ်လုင်းသြႃႇလၢတ်ႈၼၼ်ႉႁႂ်ႈ။ ၵူၼ်းဝၼ်းၽတ်း ဢသၢၵ်ႈ 40 ၼႃႇ သိတ်ႉငၢႆးလီလႄႈသေ လူဝ်ႇလူႇသွမ်းတေႃႇသၢၵ်ႈၸေႈၶႃႈ။ ပီၼႆႉဢမ်ႇလီ လၢပ်ႈၵေႃႈဢမ်ႇႁႅင်း ဢမ်ႇမီးလၢပ်ႈၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 သိတ်ႉလေးလီ တူင်ႇသႅၼ်ႇၼိတ်ႉ ၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်ႇဢမ်ႇလီ မႄႈၵျူဝ်ႇႁႂ်ႈၼႃႇ။ ၵူၼ်းဝၼ်းယႃႇႁူႉ ဢသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ပီၼႆႉ ၵျူဝ်ႇဢမ်ႇလီ ၼႃႈႁိူၼ်းသုၵ်ႉသၵ်ႉ တီႈယူႇသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉ။ ယဝ်ႉၵေႃႈ တႆႈတဵၼ်းလူႇတၢၼ်း ၽြႃးပဵၼ်ၸဝ်ႈ တႆႈတဵၼ်းဢသၢၵ်ႈၸေႇၼႃႇ ယဝ်ႉၵေႃႈ တႆႈတဵၼ်းၵျူဝ်ႇႁေ ယဝ်ႉၵေႃႈ မႃးလူႇ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် မႃးလူႇႁေ ၵျူဝ်ႇဢမ်ႇလီၶႃႈ ပီၼႆႉ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 45 ၵေႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ သိုဝ်ႉႁွႆပွႆႇ 4 ၵီႇလူဝ်ႇ ၼႃႇ။ ယဝ်ႉၵေႃႈ ယႃႇပေၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင်ၼႃႇ၊ ယႃႇပေၵိၼ်ၶွင်မွင်ၶွင်လွင်းၼႃႇ။ ပီၼႆႉပဵၼ်ယေႃးၵႃႇ ၸၢင်ႈပဵၼ်ယေႃးၵႃႇ ဝႆႉသတိ ၵူၼ်းဝၼ်းၽတ်း 42 ၼႃႇ ပီၼႆႉ လူႇသမ်ႉတေႃႇသၢၵ်ႈၸေႇႁႃႉၼႃႇ။ ၵေႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃႇယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ သိုဝ်ႉႁွႆပွႆႇ 4 ၵီႇလူဝ်ႇၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 30၊ 8 3 24 မီးႁူၵ်း ၼိုင် သွင် သၢမ် သီႇ ႁႃႈ ႁူၵ်း။ ပီၼႆႉၵေႃႈ မီးတၢင်းပဵၼ် တၢင်းမႆႈၸႂ်ၼမ်ဢႃႈ။ လူႇ ပႅတ်ႈဢႃႇၵၢတ်ႇသၢမ်ၵွင် ယဝ်ႉၵေႃႈ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၶႃႈၼႃႈ။ ၸူမ်လီ ပီၼႆႉ တႆႈတဵၼ်းၸူဝ်ႈ 44 ပီ ၵိူတ်ႇဝၼ်းသင်ၶႃႈ။ မိူဝ်ႈၵႆႈၶႃႈဢမ်ႇပွင်ႇၸႂ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 23၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 23၊ 8 1 8၊ 8 2 16၊ 16 ၵေႃႈလိူဝ်သီႇ သီႇတင်းသၢမ် မီးတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ တေပဵၼ်ယေႃးၵႃႇၼႃႇ တေပဵၼ်ယေႃးၵႃႇ ပဵၼ်တၢင်းပဵၼ် ယႃႇပေၵိၼ်ၶွင်မွင်ၶွင်လွင်း ယႃႇပေၵိၼ်လဝ်ႈ ယႃႇပေၵိၼ်ပီႇယႃႇ ယႃႇပေၵိၼ်ၽၵ်းၵၢတ်ႇယၢၼ်ႇ ထူဝ်ႇၽူႈယၢၼ်ႇ ၸိူဝ်းၼႆႉ ယႃႇပေၵိၼ်ၼႃႇ။ ပီၼႆႉ တေပဵၼ်ယေႃးၵႃႇတၢင်းပဵၼ် ၵေႃႈ ၼင်ႇႁိုဝ်တေပူၼ်ႉယေႃးၵႃႇ ၼင်ႇႁိုဝ်တေဢမ်ႇပဵၼ်တၢင်းပဵၼ်ၼၼ်ႉ ၵႂႃႇလူႇႁွႆၼႆႉ သိုဝ်ႉၵႂႃႇထွၵ်ႇတီႈၼမ်ႉ 4 ၵီႇလူဝ်ႇ ပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇၼႃႇ လူႇတီႈၵျွင်း လူႇၵူၼ်းထဝ်ႈၼႃႇ ႁဵတ်းၸိူင်ႉၼႆၵေႃႈ တေယူႇလီၵိၼ်ဝၢၼ်ၵူၺ်းၼႃႇ။ ပဵၼ်လုၵ်ႈဢွၼ်ႇယူႇလႄႈ သူသမ်ႉၶႂ်ႈမႃးတူၺ်းပႄႇတၢင်ႇ ပေႃးတူၺ်းပႄႇတၢင်ႇၼႆ သြႃႇၵေႃႈတေႁေႃးၸွမ်း ၼင်ႇဝႃႈပဵၼ်ၵူၼ်းလူင်ၼၼ်ႉၼႃႇ ၼႃႇ။သြႃႇပေႇတၢင်ႇ ႁေႃးမိူၼ်ၵူၼ်းလူင် ဢသၢၵ်ႈ 18 တေႃႇထိုင် 108 ႁေႃးမိူၼ်ၵၼ်ဢႃႈ။ ပေႃးသူမႃးတူၺ်းၼႆႉ တေလႆႈႁဵတ်းၸွမ်းဢၼ်လုင်းသြႃႇလၢတ်ႈၼၼ်ႉဢေႃႈ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈႁဵတ်းၸိူင်ႉၼၼ်ၼႃႇ။ ပေႃးဢမ်ႇႁဵတ်းၵေႃႈ တေပဵၼ်ယေႃးၵႃႇ ဢၼ်ၼင်ႇဢၼ် ပဵၼ်မႃးၼႂ်းတွင်ႉၼႂ်းပုမ်ၸိူဝ်းၼႆႉ။ မၢင်ၵေႃႉၵေႃႈဝႃႈ ပေႃးတေၺႃးၽေး မၼ်းၵေႃႈၺႃးၽေးၼၼ်ႉၼႃႇ ပေႃးဢမ်ႇႁဵတ်းၸွမ်း။ ပေႃးဢမ်ႇၶႂ်ႈႁဵတ်းၵေႃႈ ယႃႇပေမႃးတူၺ်း ယႃႇပေမႃးထၢမ်။ ပေႃးမႃးထၢမ် မိူဝ်ႈဢမ်ႇပႆႇထၢမ်ၼၼ်ႉ လူဝ်ႇတတ်းသိၼ်ၸႂ်ဝႃႈ ဝႃႈႁိုဝ်ၵေႃႈ ၶႃႈတေထွမ်ႇသြႃႇလၢတ်ႈဢႃႈ။ ပေႃးၸႂ်ႉၶႃႈလူႇပႃ ၶႃႈၵေႃႈတေလူႇဢႃႈ။ ပႃၼႆႉၵေႃႈ ပႃယဵၼ်ၼႃႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ၊ ပွႆႇႁွႆ 4 ၵီႇလူဝ်ႇ၊ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇ ၸိူင်ႉၼႆ သူတေလႆႈပဵၼ်ယေႃးၵႃႇၼႃႇ။ မၼ်းၸူဝ်ႈၸႃႇတႃႇၼႆႉ ပီၼိုင်ႈႁၢႆႉ ပီၼိုင်ႈလီ ပီၼိုင်ႈလီ ပီၼိုင်ႈႁၢႆႉ ၸိူင်ႉၼႆ။ မၼ်းၶႅၼ်းပီ ၶႅၼ်းပီ ၶႅၼ်းပီ လီႁၢႆႉ လီႁၢႆႉ။ ပေႃးၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ ၵျူဝ်ႇပႃႇပ ၵျူဝ်ႇသေႃးမၼႃႇ။ ပေႃးတူၵ်းပႃႇပၼႆႉၵေႃႈ ၵတ်းယဵၼ်ၼႃႇ၊ ပေႃးတူၵ်းသေႃးမၼႆႉ ၵတ်းယဵၼ်၊ ပေႃးတူၵ်းပႃႇပၼႆႉၵေႃႈ လိူတ်ႇမႆႈဢႃႇၼႃႇ။ ၵျူဝ်ႇပႃႇပၼႆႉ ၵျူဝ်ႇလိူတ်ႇၵျူဝ်ႇမႆႈ၊ ၵျူဝ်ႇသေႃးမၼႆႉ ၵျူဝ်ႇၵတ်းၵျူဝ်ႇယဵၼ် ႁႂ်ႈၼႆႉၼႃႇ။ ပေႃးတူၵ်းတီႈသေႃးမ ပွင်ႇဝႃႈ ၵတ်းယဵၼ် ၶျၢမ်းသႃႇ၊ ပေႃးတူၵ်းတီႈပႃႇပ ပွင်ႇဝႃႈ မႆႈၸႂ် တၢင်းမႆႈၼမ်။ ဢသၢၵ်ႈလႆႈ 29 ၼႃႇ။ ၵူၼ်းလုၵ်ႈဝၼ်းဢႅင်ႇၵႃႇ ၵိူတ်ႇပီ 1994 ၼႆႉ ဢသၢၵ်ႈလႆႈ 29 ၼႃႇ။ ဢသၢၵ်ႈ 29။ ၵူၼ်းဝၼ်းသဝ် ဢသၢၵ်ႈ 53၊ သိတ်ႉ ငႃး 40၊ သိတ်ႉ ၶႅဝ် 48၊ 49 ငႃး သႄႇ ၶိုၼ်ႈတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ၊ ၼႃႈၵၢၼ် လႄႈ တီႈယူႇ မီးပၼ်ႁႃ။ ၼင်ႇႁိုဝ်တေပူၼ်ႉတၢင်းမႆႈၼၼ်ႉၼႃႇ ၵႂႃႇလူႇတဵၼ်းဢသၢၵ်ႈၸေႊႁဵၼ်းၼႃႇ၊ ၵႂႃႇလူႇတဵၼ်းတီႈၽြႃးပဵၼ်ၸဝ်ႈ သူယႂ်ႇယႂ်ႇၼႃႇ။ ၽြႃးပဵၼ်ၸဝ်ႈၼႆႉ ႁႅင်းယႂ်ႇလိူဝ်ၵူၼ်းႁဝ်းၼႆႉ။ ၵႂႃႇတႆႈတဵၼ်းဢသၢၵ်ႈၸေႊ ၼင်ႈပႂ်ႉတေႃႇၾႆးပေႃးလပ်း၊ ပေႃးၾႆးလပ်းယဝ်ႉၼႆ ၶိုၼ်းဢဝ်ၼိဝ်ႉမိုဝ်းႁဝ်းၼႆႉ ၸီႉလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပျႃႉသၼႃႇၵူႈမဵဝ်း ပၼ်ႁႃၵူႈမဵဝ်း လွင်ႈသုၵ်ႉသၵ်ႉၸႂ်ၵူႈမဵဝ်းမဵဝ်း ႁႂ်ႈမၼ်းႁၢႆၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ ၼႆ ၸီႉႁေဝႃႈႁႂ်ႈၼႆၼႃႇ။ ပေႃးဝႃႈယဝ်ႉၵေႃႈ ၶိုၼ်းၵၼ်ႇတေႃးၽြႃးပဵၼ်ၸဝ်ႈ ၼမေႃးတသ်သ သၢမ်ၵမ်း ႁေယွၼ်းသူးဝႃႈ ဢေႃႈ ၼႂ်းၵႃႇၼၶႃႈတၵႃႇ ဝႆႈၽြႃးပဵၼ်ၸဝ်ႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ်သေၵမ်းၶႃႈၼႃႇ။ ၵိၼ်ဝၢၼ်ဝၢၼ်ၶႃႈ။ ႁႂ်ႈၶႃႈလႆႈယူႇလီၵိၼ်ဝၢၼ်သေၵမ်းၶႃႈ၊ ႁႂ်ႈၶႃႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်းၶႃႈ ဝႃႈၼႆၼႃႇ။ မေႃၼေႃႈ၊ လူႇတဵၼ်းဢသၢၵ်ႈၸေႊၼႃႇ။ လၵ်းလႅမ်ဢႃႈ ပေႃးမေႃတႄႉၵႃႈ။ ယဝ်ႉၵေႃႈ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင်ၵႂႃႇလူႇႁေ။ ပိတၵၢတ်ႈသၢမ်ၵွင်ၼႆႉ ပေႃးလႆႈလူႇၼႆ ယူႇလီၵိၼ်ဝၢၼ်ၼႃႇ။ ၵူၼ်းပဵၼ်ယေႃးၵႃႇသင်ၵေႃႈ ႁၢႆၵူႈမဵဝ်းၼႃႇ။ ၵူၼ်းတီႈမိူင်းႁဝ်းၼႆႉ မၼ်းၸိုဝ်ႈပႃႈသွင်ႇၼႆဝႃႇ။ ဢသၢၵ်ႈ 64 ယဝ်ႉၼႃႇ။ ၵႂႃႇႁူင်းယႃၼႆႉ ၵႂႃႇယႃႁူင်းယႃၼႆႉ သဵင်ႈ 120,000 ဝႆႉ ဢမ်ႇႁၢႆ။ ၵႃႈၼႆႉ သြႃႇဝုၼ်ႇသြႃႇမႃႉၶဝ် ပိူၼ်ႈဢဝ်မိူဝ်းႁိူၼ်းလႃႈ ဢဝ်မိူဝ်းပႂ်ႉတူၺ်းၸႂ်ၵႄႈ မၼ်းတေတၢႆဢႃႈၼႃႇ။ လုၵ်ႈလၢင်းၵေႃႈႁႆႈႁေ ဢဝ်မႃးႁိူၼ်း။ လုၵ်ႈလၢင်းႁႆႈႁေ မႃးႁိူၼ်း။ ၵႃႈၼႆႉ လုၵ်ႈသမ်ႉယူႇတီႈမိူင်းၵွၵ်ႇၼႆႉ ထူဝ်းမႃးႁႃလုင်းသြႃႇ၊ လုင်းသြႃႇ ၶႃႈတေမိူဝ်းႁိူၼ်းဢေႃႈ။ မိူဝ်းႁင်ဢႃႈၼႆ။ ဢလူဝ်း မႄႈႁဝ်းၼႆႉ ပိူၼ်ႈပႂ်ႉတူၺ်းၸႂ်ၵႄႈၼႆ ပီႈၼွင်ႉမႃးၸေးၵၼ်မူတ်းဢႃႈ။ ၶႃႈၵေႃႈတေမိူဝ်းၼႆ ၶႃႈတေၶီႇၶိူင်ႈမိၼ်မိူဝ်း မိူဝ်ႈၼႆႉၵူၺ်းၼႃႇ။ ဢသၢၵ်ႈလႆႈၵႃႈႁိုဝ် လႆႈ 64 ယဝ်ႉဝႃႈ။ ၵမ်းၼႆႉ လုင်းသြႃႇၵေႃႈဝႃႈ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် တီႈႁိူၼ်းလုင်းသြႃႇၼႆႉႁေ တႅမ်ႈၸိုဝ်ႈသႂ်ႇ ပေႃးမိူဝ်းႁွတ်ႈယဝ်ႉၵေႃႈ ဢဝ်ပၼ်ယိပ်းၼႃႇ ပေႃးထုၵ်ႇၶျွတ်ႈ ပေႃးမီးၵုသူဝ်ႇ ၵေႃႈတေၶျွတ်ႈၼႆ။ လုၵ်ႈၸၢႆးၵေႃႈဝႃႈ လီဢေႃႈ ပေႃးၼၼ် မႄႈႁဝ်းၼႆႉ ၵႆႉႁဵတ်းၵၢၼ်ၼႃႇ တိုၵ်ႉၶႅင်ႁႅင်း 64 ၵေႃႈ ၵႂႃႇႁဵတ်းသူၼ်ၵူႈဝၼ်းၵူႈဝၼ်းၼႃႇ ႁဝ်းၽုၵ်ႇၶိင်ၶၢႆ ၽုၵ်ႇမၼ်းၶၢႆ ၵႂႃႇႁဵတ်းသူၼ်ၵူႈဝၼ်းၵူႈဝၼ်းၼႆႉ မႄႈႁဝ်းၼႆႉ ၵႆႉၼႃႇ ႁဝ်းဢမ်ႇၶႂ်ႈပၼ်တၢႆ။ ပေႃးၼၼ် ႁဝ်းတေမိူဝ်းသိုဝ်ႉလိၵ်ႈ မိူဝ်းပၼ်ၵႂႃႇၼႆႉ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင်မိူဝ်း တႅမ်ႈၸိုဝ်ႈသႂ်ႇႁေ ပေႃးမိူဝ်းႁွတ်ႈႁိူၼ်းၵေႃႈ မၼ်းလၢတ်ႈၵႂၢမ်းလႆႈဢႃႈၼႃႇ ဢဝ်မိုဝ်းၼႆႉၵေႃႈ ဝၢင်းသႂ်ႇတီႈပပ်ႉလိၵ်ႈၼၼ်ႉ။ လုၵ်ႈၸၢႆးၵေႃႈလၢတ်ႈဝႃႈ ၶႃႈမႃးထိုင်ယဝ်ႉဝႃႈ ၶႃႈၸိုဝ်ႈၵေႃႉၼႆႉၵေႃႉၼႆႉ တီႈၶႃႈၵႂႃႇမိူင်းၵွၵ်ႇ ၶႃႈၵႂႃႇႁႃၽိုၼ်း ႁႃငိုၼ်း ၶႃႈမီးမိူင်းၵွၵ်ႇ ၶႃႈၶီႇၶိူင်ႈမိၼ်မႃး မႃးႁွတ်ႈယဝ်ႉ။ ဢၼ်ၼႆႉ ပပ်ႉလိၵ်ႈၼႆႉ လူႇမႄႈႁဝ်းဢႃႈၼႆႉ လူႇတၢၼ်းပၼ်တႃႇမႄႈႁဝ်းဢႃႈ လိၵ်ႈပိတၵၢတ်ႈသၢမ်ၵွင်ဢၼ်ၼႆႉၼႃႇ မၼ်းလႆႈယိၼ်းယူႇၼႃႇ မၼ်းလၢတ်ႈၵႂၢမ်းလႆႈၵူၺ်း။ ၵမ်းၼႆႉ ၼွၼ်းလပ်းၵႂႃႇဝႃႈ ၼွၼ်းလပ်း 3 ၸူဝ်ႈမူင်းဝႃႈႁေး ၼွၼ်းလပ်းၵႂႃႇလႆႈ 3 ၸူဝ်ႈမူင်း။ ၵမ်းၼႆႉ တိုၼ်ႇမႃးထၢမ်ဝႃႈ ပေႃးတိုၼ်ႇမႃး ၼႆဝႃႈ ဢႆၸိူင်ႉၼႆဝႃႈ ၵဝ်ၶေႃးႁႅင်ႈၼႃႇ မႃးယွၼ်းၵိၼ်ၼမ်ႉႁႂ်ႈၵွၵ်းလူး ၼႆဝႃႈ။ ၵမ်းၼႆႉ လုၵ်ႈၼႆႉ လီၸႂ်ၼႃႇ ဢလူဝ်း မႄႈႁဝ်းလၢတ်ႈၵႂၢမ်းလႆႈလူးၼႆ မႄႈႁဝ်းၶိုၼ်းၶႅၼ်းၶိုၼ်း ၶိုၼ်းလီၶိုၼ်းယဝ်ႉ ဢဝ်ၼမ်ႉမႃးၼႆ ၶိုၼ်းပၼ်ၵိၼ်ၼမ်ႉဢႃႈ။ ပေႃးပၼ်ၵိၼ်ၼမ်မႃးၼႆ ၶိုၼ်းလုၵ်ႉမႃးၼင်ႈ ႁႂ်ႈလၢတ်ႈတေႃႇလုၵ်ႈလုၵ်ႈလၢၼ်လၢၼ်ဝႃႈ။ လုၵ်ႈလၢၼ်ၵေႃႈဝႃႈ ၼႆႉ လိၵ်ႈပိတၵၢတ်ႈသၢမ်ၵွင်ၼႆႉ ဢၼ်တႃႇၼမႄႈႁဝ်းၼႆႉၼႃႇ ၼႃႇ လုၵ်ႈသႃႇဝႃႈ ပေႃးမႄႈႁဝ်းမီးၵုသူဝ်ႇၵေႃႈ ထိုၵ်ႇၵၢတ်ႈမႄႈႁဝ်းၵေႃႈ မႄႈႁဝ်းတေၶႅၼ်းၶိုၼ်းဝႃႈ။ ၼႆႉလူႇတၢၼ်းပဵၼ်တႃႇၼမႄႈႁဝ်းၼႆႉ တႅမ်ႈၸိုဝ်ႈမႄႈႁဝ်းဝႆႉၼႂ်းလိၵ်ႈၼႆႉ ၵူႈပပ်ႉၵူႈပပ်ႉဝႆႉၼႆႉၼႃႇ။ မၼ်းၶိုၼ်းလီၸႂ်ၵေႃႈ သႃႇထု သႃႇထု သႃႇထုၼႃႇ။ ၸူမ်းၼႃႇဝႃႈ ဢဝ်မိုဝ်းၵႂႃႇယိပ်းႁႂ်ႈလူပ်ႉပပ်ႉလိၵ်ႈၼၼ်ႉ။ ႁဵတ်းၼၼ်ႁေၵေႃႈ ယူႇမႃး 2-3 ဝၼ်းၼႃႇ ယွၼ်းၵိၼ်ၶဝ်ႈၶိုၼ်းၼႃႇ။ မိူဝ်ႈလဵဝ်ၼႆႉၵေႃႈ ႁဵတ်းသူၼ်ၶိုၼ်းၼႃႇ တမ်ႈပႆႇတၢႆဢႃႈ။ တေႃႇတေႃႈလဵဝ်ၼႆႉမီးဢိူဝ်ႈ။ ဢၼ်ၼႆႉ ပေႃးၽႂ်ၶႂ်ႈႁူႉဝႃႈ ၸႂ်ႈတႄႉ ဢမ်ႇၸႂ်ႈတႄႉၼႆ ထၢႆႇထၢတ်ႈပုင်ၼႆႉၵေႃႈလႆႈ။ ၼႂ်းၶိူင်ႈလုင်းသႅၼ်ၼႆႉၵေႃႈ မီးထၢတ်ႈပုင်ၼႃႇ။ ၼႂ်းၽူင်းၼႆႉၵေႃႈမီးဢႃႈ။ လုၵ်ႈလၢၼ်သင်ႇမႃး သူင်ႇမႃး ထၢႆႇသူင်ႇမႃးၼႆႉ မႄႈႁဝ်းယူႇတီႈၵဵၼ်ဝၢၼ်ႈ တေႃႇတေႃႈလဵဝ် ၶိုၼ်းၵႂႃႇႁဵတ်းသူၼ်ၽုၵ်ႇၶိင်ဢိူဝ်ႈ။ ၵႂႃႇတင်းဝၼ်းတင်းဝၼ်း ၼင်ႇၵႆႉၼႃႇ မႄႈႁဝ်းၼႆႉၼႆဝႃႈ ပဵၼ်ၵူၼ်းၵႆႉ ႁဵတ်းသူၼ် ႁဵတ်းသူၼ်ၶိင်ၶၢႆ။ ၸင်ႇဝႃႈ ပိတၵၢတ်ႈသၢမ်ၵွင်ၼႆႉ လုင်းသြႃႇတႄႉ ၼမ်းဝႃႈ ပေႃးၽႂ်ယုမ်ႇလီ မႃးလူႇမႃးတၢၼ်းၼႃႇ မႃးသိုဝ်ႉၵႂႃႇလူႇ ပေႃးၵုသူဝ်ႇပႆႇသဵင်ႈ ပေႃးထိုၵ်ႇၶျွတ်ႈၵၼ်ၼႃႇ မၼ်းၶျွတ်ႈလႆႈ တေယူႇလီၵိၼ်ဝၢၼ် ၵုသူဝ်ႇထွၵ်ႈ တႃႇၼထွၵ်ႈ ယႃႇပေႁႂ်ႈတၢႆၼႃႇ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈမီးပၢႆးယူႇလီ ၵႅၼ်ႇၶႅင် ယူႇလီမီးႁႅင်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ်ၼႃႇ။ ၸိူင်ႉၼၼ်ၶႃႈဢေႃႈ။ မိူဝ်ႈၼႆႉ မီးလၢႆၵေႃႉ ၵေႃႉထမ်ႇထႅင်ႈ ၵေႃႉၸိုဝ်ႈဝႃႈ လုင်းလႃႉ ၵေႃႉၸိုဝ်ႈဝႃႈ ပႃႈသွင်ႇ ၼႃႇ။ ဢၼ်ၼႆႉၵေႃႈ မီးထႅင်ႈထႅင်ႈလၢႆလၢႆၵေႃႉ ပေႃးတေလၢတ်ႈၵေႃႈ ၶၢဝ်းယၢမ်းတေမူတ်းၵႂႃႇ။ မိူဝ်ႈလဵဝ်ၼႆႉ မႃးထၢမ်ၵေႃႈ ထၢမ်တိၵ်းၼေႃႈ။ ဢၼ်ၼႆႉၵေႃႈ တူၺ်းတူၺ်းပၼ်ၶႅၵ်ႇၵမ်း ပေႃးလႆႈလူႇၼႆ ယူႇလီၵိၼ်ဝၢၼ်ၼႆ ႁူႉဝႆႉၸိူင်ႉၼၼ်ၼႃႇ။ 098 833 66163 ဢၼ်ၼႆႉလီၶႃႈ လီဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 25 ဢၼ်ၼႆႉ လူဝ်ႇလႆႈတႆႈတဵၼ်းၸူဝ်ႈ လူဝ်ႇလႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼႃႇ ပီႈၼႆႉ ၸူဝ်ႈဢမ်ႇလီၶႃႈၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 19 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 19 ပီၼႆႉ ၸူဝ်ႈလီတႄႉတႄႉၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ ၼႃႈႁိူၼ်းလီၶႃႈ တၢင်းႁၵ်ႉလီ။ ၵူၼ်းဝၼ်းဢင်ႇၵႃႇ ဢႃႇယု 40 ၼႃႇ ဢၼ်ၼႆႉ လူႇသွမ်းတေႃႇသၢၵ်ႈၸေႇႁေၼႃႇ။ သိတ်ႉငၢႆႈလီသႄႇ ၵိုတ်းပႅတ်ႇၼေႃႈ ၵိုတ်းပႅတ်ႇ တႆႈတဵၼ်းၸူဝ်ႈႁေ တႆႈတဵၼ်းသိုပ်ႇၶၼ်ႇထႃႇ ၸိူင်ႉၼႆၼႃႇ လူႇသွမ်းတေႃႇသၢၵ်ႈၸေႇ။ ဢသၢၵ်ႈ 29 ဢၼ်ၼႆႉ ဝၼ်းၵိူတ်ႇမၼ်းပႃးၶႃႈ ဝၼ်းၵိူတ်ႇမၼ်းပႃး။ ၵူၼ်းဝၼ်းပုတ်ႉ ဢသၢၵ်ႈ 30 ၼေႃႈ 8 3 24 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 30 ပီၼႆႉ ၸူဝ်ႈဢမ်ႇလီ ၼႃႈႁိူၼ်းသုၵ်ႉသၵ်ႉၼႃႇ ၵႆႉၽိတ်းၵၼ် ၵႆႉမေႃးၵၼ် ဢမ်ႇမႅၼ်ႈၵၼ်။ တႆႈတဵၼ်းၸူဝ်ႈႁေ ယဝ်ႉၵေႃႈ တႆႈတဵၼ်းဢသၢၵ်ႈၸေႇ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ လွၵ်းလၢႆးလူႇၵေႃႈ တူၺ်းၶိုၼ်းတၢင်းလင်ၼႃႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 27 8 3 24 မီး 3 ၼိုင်ႈ သွင် သၢမ်။ ပီၼႆႉ ၸူဝ်ႈဢမ်ႇလီၼႃႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 27 ၸူဝ်ႈဢမ်ႇလီ တႆႈတဵၼ်းၸူဝ်ႈႁေ။ 097 888 76546 ဢၼ်ၼႆႉ ႁႃမႂ်ႇၼႃႇ။ တၵ်ႉႁႃပေႃႈၼႂ်းၽဵတ်ႉလႆႈ။ တၵ်ႉၼႂ်းၼႆႉ တမ်ႇၼႂ်းၽဵတ်ႉလႆႈၵေႃႈ မႃးတၵ်ႉၼႂ်းၼႆႉၼႃႇ။ ၼမ်မူတ်းဢႃႈ။ ၵူၼ်းဝၼ်းၸၼ် ဢသၢၵ်ႈ 30 ၼေႃႈ 8 3 24 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 30 ပီၼႆႉ လႆႈပွၵ်ႈထီႇၼႃႇ တိူဝ်ႉထီႇဢႃႈ ပီၼႆႉတႄႉ။ 062 6166 485 ဢၼ်ၼႆႉလီၶႃႈ လီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 33 ၵေႃႉၼႆႉ လူဝ်ႇလႆႈလူႇ ပိတၵၢတ်ႈသၢမ်ၵွင် ယဝ်ႉၵေႃႈ လူဝ်ႇတႆႈတဵၼ်းၸူဝ်ႈၼႃႇ။ မီးၽေးၼမ်ၸႃႉ ၸူဝ်ႈဢမ်ႇလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 33 ၼႆႉ ၸူဝ်ႈဢမ်ႇလီသေၵႃႈ ၸူဝ်ႈႁၢႆႉပီၼႆႉ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 47၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 47 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ လူဝ်ႇတႆႈတဵၼ်းၸူဝ်ႈ ပီၼႆႉ ၸူဝ်ႈဢမ်ႇလီ။ ၵူၼ်းဝၼ်းၵျႃႇတေး ဢသၢၵ်ႈ 37 ၵိုတ်းႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 37 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ မဵတ်ႉတႃႇလီ လႆႈလူတ်ႉမႂ်ႇ လႆႈၵႃးမႂ်ႇၼႃႇ။ 061-264-1766 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 061-706-7076 ဢၼ်ၼႆႉ ႁႃမႂ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 31 ယၢင်ႈ 32 ဢၼ်ၼႆႉ ၸူဝ်ႈဢမ်ႇလီၼႃႇ တႆႈတဵၼ်းၸူဝ်ႈႁေ။ ၵေႃႈမႃးသိုဝ်ႉလိၵ်ႈပဵတ်ႈဢၵၢတ်ႇ သၢမ်ၵွင် ၵႂႃႇလူႇႁေ လူႇသွမ်းတေႃႇသၢၵ်ႈၸေႈၸွမ်းၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 34 ၵိုတ်းသွင် ၼိုင်ႈ သွင် ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ၊ ၼႃႈၵၢၼ်သုၵ်ႉသၵ်ႉ၊ တီႈယူႇတီႈသဝ်းသုၵ်ႉသၵ်ႉ၊ ၼႃႈႁိူၼ်းသုၵ်ႉသၵ်ႉ၊ တႆႈတဵၼ်းၸူဝ်ႈႁေၼႃႇ။ ယဝ်ႉၵေႃႈ တႆႈတဵၼ်းဢသၢၵ်ႈၸေႈ လူႇၽြႃးပဵၼ်ၸဝ်ႈၼႃႇ။ ၵူၼ်းဝၼ်းၵျႃႇတေး 32 လူႇသွမ်းတေႃႇသၢၵ်ႈၸေႈႁေၼႃႇ၊ ပီၼႆႉ ၸူဝ်ႈဢမ်ႇလီ။ ၵူၼ်းဝၼ်းသဝ် ဢသၢၵ်ႈ 30၊ 8 3 24၊ မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ လႆႈၸူဝ်ႈမွင်းဢဝ်ၶႃႈ ပေႃႈမႄႈပီႈၼွင်ႉၶဝ် လႆႈၸူဝ်ႈမွင်းဢဝ်။ ထူဝ်းမႃးတၢင်းပိူဝ်ႇထူဝ်းၵေႃႈလႆႈၼႃႇ။ ၵူၺ်းၵႃႈ ပေႃးတူၺ်းပႄႇတၢင်ႇၼႆႉ သဵင်ႈၼိုင်ႈၵေႃႉ 100 ၼႃႇ။ ပေႃးမႃးထၢမ်ၼႂ်းလၢႆးၵၢၼ်ၼႆႉ တေဢမ်ႇသဵင်ႈငိုၼ်း။ ပေႃးၵႂႃႇတူၺ်း ပေႃးထူဝ်းမႃးတူၺ်းၼႆႉ လႆႈၸၢႆႇၼိုင်ႈၵေႃႉ 100၊ ဢူၼ်းငိုၼ်းမႃး ႁႂ်ႈဢွင်ႇၵႂႃႇတူၺ်းလႆႈၼႃႇ။ ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 41 ပီၼႆႉ ၸူဝ်ႈဢမ်ႇလီၼႃႇ။ တႆႈတဵၼ်းၸူဝ်ႈႁေ ယဝ်ႉၵေႃႈ မႃးသိုဝ်ႉလိၵ်ႈပဵတ်ႈဢၵၢတ်ႇ သၢမ်ၵွင် ၵႂႃႇလူႇႁေ။ ၵူၼ်းဝၼ်းတိတ်ႉ ဢသၢၵ်ႈ 36 37၊ ၼိုင်ႈ သွင် သၢမ် သီႇ ႁႃႈ၊ ၸူဝ်ႈဢမ်ႇလီၶႃႈ ပီၼႆႉ။ ဢဝ်သွၵ်းတိၼ်ၼိုင်ႈၵူႈ သွၵ်းတိၼ်ၵဝ်ႇၼႃႇ ၵူၼ်ႈၵဝ်ႇ သိူဝ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ တၢင်းမႆႈၼမ်ဢႃႈ ပီၼႆႉ။ ၵူၼ်းဝၼ်းသုၵ်း ဢသၢၵ်ႈ 39 ၵိုတ်းတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လီယူႇၶႃႈ။ ၵူၼ်းဝၼ်းသုၵ်း 39 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၶႃႈ။ 065-648-4966 ဢၼ်ၼႆႉလီယူႇၶႃႈ။ ၵူၼ်းဝၼ်းသုၵ်း 32 ဝႃႈ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ ၸူဝ်ႈဢမ်ႇလီ မႄးၸူဝ်ႈႁေ တႆႈတဵၼ်းလၢပ်ႈၸွမ်း တဵၼ်းသိုပ်ႇၶၼ်ႇထႃႇၸွမ်း။ 44 ဝၼ်းသုၵ်း ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ပီၼႆႉ ၸၢင်ႈၽိတ်းၵၼ်တင်းပီၼႃႇ ဝႆႉသတိသူပ်းၵႂၢမ်းၼႃႇ။ တႃႇပေႃးၶႂ်ႈတႆႈတဵၼ်းၸူဝ်ႈၵေႃႈ တႆႈတဵၼ်းၸူဝ်ႈ ႁၢမ်ႈသိုဝ်ႉၶဝ်ႈသၢၼ် ၵႂႃႇလူႇတီႈၵျွင်းမုၼ်ၸဝ်ႈ ၼိုင်ႈထူင် ၽႃႈဝႆသွင်ၽိုၼ်ၼႃႇ။ တေလႆႈ ဢၼ်ၼၵ်းၼၵ်းၵေႃႈ တေဝဝ်ဝဝ် လွင်ႈၼၵ်းလွင်ႈၼႃၵေႃႈ တေလႆႈဝဝ်လူင်းမႃးၼေႃႈ။ ဢဝ်ၵႃႈၼႆႉၵွၼ်ႇၶႃႈ။ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈၶႃႈၼႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်း။ ၶွပ်ႈၸႂ်ၵူႈၵေႃႉၶႃႈ။ ယိၼ်းၸူမ်းတႄႉတႄႉဝႃႈဝႃႈ။ တီႈသူၸဝ်ႈမႃးလၢတ်ႈတွပ်ႇ သြႃႇမိူင်းလီ သြႃႇမိူင်းလီၵေႃႈ ယွၼ်းၼပ်ႉယမ်သူၸဝ်ႈ လႄႈ ႁၵ်ႉသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈမီးပႃႇရမီႇ ႁႂ်ႈႁႃတၢင်းႁူႉသႂ်ႇတူဝ်ၵၼ် ၵူႈၵေႃႉၵူႈၵူၼ်း၊ ႁႂ်ႈပူၵ်းပွင် ၼမ်ႉၵတ်ႉပိင်ႇၺႃႇတၢင်းႁူႉ ႁႂ်ႈတူဝ်းတွၼ်း ၵူႈဝၼ်းၵူႈဝၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။